ၼႂ်းဝၼ်းမိူဝ်ႈၼႆႉ ႁွတ်ႈထိုင်မႃး ဝၼ်းထူၼ်ႈႁူၵ်း ပီသႃႇသၼႃႇပုတ်ႉထ ၶမ်းၽြႃးပဵၼ်ၸဝ်ႈ ၶိူဝ်းပိူင်သႂ်မႃး ဝႃႈလႆႈ 2569 ဝႃႇ။ လၵ်းၼီႈပီတႆး 2120၊ ပီၵေႃးၸႃႇသၵ်ႉၵရဵတ်ႈ 1388 ၶု၊ ႁေႇမၼ်ႇတႃႇဢုတု ၶၢဝ်းမႆႈ လိူၼ်ၸဵတ်း မိူင်းလွင်ႈမႃး ဝႃႈလႆႈယူႇ 2 ၶမ်ႈ၊ လိူၼ်ႁူၵ်း တႆးလွင်ႈမႃး ဝႃႈလႆႈယူႇ 3 ၶမ်ႈ။ ပီၶရိတ်ႉ ဝၼ်းထီႉ 3 လိူၼ်မေႇ ပီ 2026 ၼႂ်းပၢင်သၢင်ႈတိုဝ်းၵမ် တြႃးဢၼတ်ႉတဝိပတ်ႉသၼႃႇ ၽႃႇဝၼႃႇ ႁႃယွတ်ႈထမ်းဢၼတ်ႉတ ပွၵ်ႈၵမ်းထူၼ်ႈသွင် တီႈဝတ်ႉၽြႃးထၢတ်ႈၸွမ်ၼၢၵ်ႈ ဝၢၼ်ႈတႅၼ်းဝၢၼ်ႈလူမ်း မိူင်းလမ်း မိူင်းၵဵင်းတုင် မိူင်းတႆးပွတ်းဢွၵ်ႇၶူင်း ၼႆႉၵေႃႈပဵၼ်တွၼ်ႈၵၢၼ် တီႈဢၼ်ႁဝ်းတေလႆႈမႃးဢွၼ်ၵၼ်သၢင်ႈတိုဝ်းၵမ်တြႃး ယၢင်ႈတၢင်းၶဝ်ႈၸူးၼိပ်ႉပၢၼ်ႇ ၶၢဝ်းယၢမ်းၵၢင်ဝၼ်း 1 မူင်း တေႃႇထိုင် 3 မူင်း ၼႆႉၵေႃႈပဵၼ်ၶၢဝ်းယၢမ်း 2 ၼႃႇရီႇ 2 ၸူဝ်ႈမူင်းၼႆႉ ၼႆႉၶွင်ႁဝ်းတေလႆႈဢွၼ်ၵၼ်သိုပ်ႇၶၢဝ်းတၢင်းၼိပ်ႉပၢၼ်ႇ ပိၵ်ႉၽတူဢပႄႇသီႇၽုမ်ႇမိ ပိုတ်ႇၽတူၼိပ်ႉပၢၼ်ႇ။ ၵူၺ်းၵႃႈ ဢွၼ်တၢင်းသုတ်းတႄႉၼႆႉၵေႃႈ ႁဝ်းၼင်ႈၶႃၵၢႆႇၵုတ်ႇ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ ဢမ်ႇၼၼ် ၶႃသၢႆႉထပ်းတၢင်ႇၶႃၶႂႃၼႆႉၵေႃႈလႆႈ။ မိုဝ်းသွင်ၶွၼ်တၢင်ႇဝႆႉၼိူဝ်တၵ်းႁဝ်း ပေႃးယဝ်ႉဝႆႉတူဝ်သိုဝ်ႈသိုဝ်ႈ ယႃႇပေၶဵင်ႈၼႃႇ ယႃႇပေယွၼ်ႇယၢၼ်းၼႃႇ။ ပေႃးႁဝ်းၶဵင်ႈပူၼ်ႉတီႈၼႃႇၼႆၵေႃႈ မၼ်းၸင်ႇဢဝ်သတိဢွၼ်ႁူဝ်လႄႈ မၼ်းၶႂ်ႈမီးသဵင်ႁွင်ႉသဵင်ႁႆႈ ၶႂ်ႈပေႃႇမႃး။ ပေႃးႁဝ်းယွၼ်ႇယၢၼ်းပူၼ်ႉတီႈၼႃႇ မၼ်းၶႂ်ႈလပ်းၶႂ်ႈၼွၼ်း ပဵၼ်ထိၼမိတ်ႉထ။ ၵွပ်ႈဝႃႈ ဢမ်ႇၶဵင်ႈပူၼ်ႉ ဢမ်ႇယွၼ်ႇယၢၼ်းပူၼ်ႉၼၼ်ႉ ပဵၼ်သဵၼ်ႈတၢင်းသၢႆၵၢင်။ သဵၼ်ႈတၢင်းသၢႆၵၢင်ၼႆႉ ပဵၼ်သဵၼ်ႈတၢင်းမၸ်ႉၸျိမပတိပတႃႇ ပဵၼ်သဵၼ်ႈတၢင်းပိင်ႇၺႃႇ ဢဝ်ၺၢၼ်ႇပိင်ႇၺႃႇဢွၼ်ႁူဝ်လႄႈ တင်ႈတႄႇႁူဝ်ငဝ်ႈပိုင်းမၼ်းၼႆႉၵေႃႈ ဢမ်ႇၸၢင်ႈတူၺ်းတီႈလႂ်ၼႆႉၵေႃႈ တူၺ်းတီႈလူမ်းထူၺ်ႈၸႂ်ၵမ်းၼိုင်ႈ။ ၸႂ်ႈဝႃႈတူၺ်းတေႃႇထိုင်မၼ်းပေႃးသုတ်းၵေႃႈဢမ်ႇၸႂ်ႈ။ တူၺ်းယဝ်ႉၼႆႉၵေႃႈ ႁႂ်ႈႁဝ်းပေႃးၵိူတ်ႇၺၢၼ်ႇပိင်ႇၺႃႇ တူၺ်းတီႈလူမ်းထူၺ်ႈၸႂ်ၶဝ်ႈဢွၵ်ႇၼၼ်ႉ ၶဝ်ႈၵိူတ်ႇ ဢွၵ်ႇတၢႆ ၶဝ်ႈပဵၼ် ဢွၵ်ႇလူႉ ပွင်ၵိူတ်ႇ လႅပ်ႈတၢႆၼႆႉ ဢမ်ႇၸႂ်ႈဝႃႈႁဝ်းတူၺ်းလွၵ်ႇလွၵ်ႇလၢႆလၢႆၵူၺ်း ႁႂ်ႈႁဝ်းမီးၺၢၼ်ႇတၢင်းႁၼ်ၸိုဝ်ႈၸႂ်ႈ ၺၢၼ်ႇတၢင်းဝူၼ်ႉသိုဝ်ႈၸႂ်ႈ ႁၼ်သၽေႃးတီႈမၼ်းဢမ်ႇဢုပ်ႉပိူင်ႇလႆႈ ဢဝ်တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼႆႉ ပူၼ်ႉပီပူၼ်ႉလိူၼ်ပူၼ်ႉဝၼ်းမႃး တေႃႇထိုင်ၽွင်းယၢမ်းမိူဝ်ႈလဵဝ် ဢမ်ႇၶႂ်ႈထဝ်ႈၵေႃႈထဝ်ႈ ဢမ်ႇၶႂ်ႈပဵၼ်ၵေႃႈပဵၼ် ဢမ်ႇၶႂ်ႈတၢႆၵေႃႈတၢႆ။ သင်ဝႃႈမၼ်းပဵၼ်တူဝ်ၶွင်ႁဝ်းတႄႉၼႆ ယႃႇပေမၼ်းထဝ်ႈ ၵွပ်ႈပိူဝ်ႈမၼ်းပဵၼ်လႆႈၼႆႉ မၼ်းထဝ်ႈမႃးတိၵ်းတိၵ်း ၶႂ်ႈပဵၼ်ၵေႃႈပဵၼ်မႃးတိၵ်းတိၵ်း ဢမ်ႇၶႂ်ႈတၢႆၼႆၵေႃႈ တိုၼ်းတေလႆႈတၢႆ။ မီးႁူ တီႈယၢမ်ႈလီၵေႃႈၼူၵ်ႇ၊ မီးတႃ တီႈယၢမ်ႈလီၵေႃႈမူဝ်း၊ မီးၶဵဝ်ႈ တီႈယၢမ်ႈလီၵေႃႈဝၢင်ႈ၊ မီးၼိူဝ်ႉၼင်ႁဵဝ်ႇ ဢၼ်တီႈယၢမ်ႈႁၢင်ႈလီႁၢင်ႈငၢမ်းၼၼ်ႉၵေႃႈ ႁဵဝ်ႇမႃး။ မီးတူဝ်တီႈဢၼ်လုၵ်ႉငၢႆႈပႆလူမ်ၼၼ်ႉၼႆၵေႃႈ လုၵ်ႉယၢပ်ႇ ၼင်ႈယၢပ်ႇ၊ လုၵ်ႉၵေႃႈၶၢင်း ၼင်ႈၵေႃႈၶၢင်းမႃးၼႆႉ ၸင်ႇဝႃႈ ဢၼ်လႂ်ၵေႃႈ မၼ်းဢမ်ႇမိူၼ်ၵဝ်ႇ၊ မၼ်းပိူင်ႈယူႇၵူႈမိူဝ်ႈၵူႈဝၼ်း ပိူင်ႈယူႇၵူႈဝူင်ႈၵူႈလိူၼ် ပိူင်ႈယူႇၵူႈပီ ဢမ်ႇမိူၼ်ၵဝ်ႇ။ ၸင်ႇဝႃႈ မၼ်းၵိူင်းၵႂႃႇႁႃတၢင်းထဝ်ႈ တၢင်းပဵၼ်တၢင်းတၢႆၼႆႉ မၼ်းလွင်ႈၼႃႇ ၵႂၢမ်းၶိုၼ်ႈၼႆႉႁဝ်းဢႃႈ မၼ်းလွင်ႈပႆႁႃတၢင်းထဝ်ႈ ပေႃးထဝ်ႈဝႃႈ လႅမ်လွင်ႈ ႁႃတၢင်းထဝ်ႈ တၢင်းပဵၼ်တၢင်းတၢႆ။ ပေႃးထဝ်ႈဝႃႈ လိူၼ်လွင်ႈၼႆႉၼႃႇၼေႃႈ လွင်ႈမႃး ပေႃးဝႃႈ လိူၼ်လွင်ႈ ထိုင်လိူၼ်လပ်းၼၼ်ႉ ၼႂ်းၶၼ်ႇထႃႇတူဝ်တူၼ်ၶွင်ႁဝ်းၼႆႉ ဢမ်ႇၶႂ်ႈထဝ်ႈ မၼ်းၵေႃႈထဝ်ႈမႃးၼၼ်ႉ ဢမ်ႇၶႂ်ႈပဵၼ်ၼႆၵေႃႈပဵၼ်မႃးၼၼ်ႉ ဢမ်ႇၶႂ်ႈတၢႆၼႆၵေႃႈတၢႆမႃးၼၼ်ႉ ပိူၼ်ႈႁွင်ႉဝႃႈ ပေႃးဝႃႈမၼ်းပဵၼ်ၶွင်ႁဝ်းတႄႉၼႆၵေႃႈ မၼ်းလူဝ်ႇထဝ်ႈ မၼ်းလူဝ်ႇႁၢင်ႈလီၵူႈၵေႃႉ မၼ်းလူဝ်ႇယူႇလီၵိၼ်ဝၢၼ်ၵူႈၵေႃႉ။ ဢၼ်ၼႆႉႁဝ်းၵေႃႈ ႁေႃးတြႃးလေႃးလႄးၵၼ်ဢိတ်းၼေႃႈ၊ တြႃးတႆးၽွင်ႈၼႄႇ တြႃးၶိုၼ်ၽွင်ႈၼႄႇ တြႃးမိူင်းၼိူဝ်ၽွင်ႈဢႃႈၼေႃႈ။ ၵွပ်ႈပိူဝ်ႈ ဝၼ်းမိူဝ်ႈၼႆႉၼႆႉၵေႃႈ ပဵၼ်ဝၼ်းတီႈ ပီၵၢႆၵေႃႈ တၵႃႇႁဝ်းၶဝ်လႆႈမႃးပၼ်ႁႅင်းဝၼ်းၼၼ်ႉၵေႃႈ ဝၢၼ်ႈပႅၼ် ဝၢၼ်ႈယၢင်းၼေႃႈ ဝၢၼ်ႈလွႆလူင် ယဝ်ႉၵေႃႈ ဝၢၼ်ႈတူင်ႇသီႇၼႆႉ ၵေႃႈပဵၼ်ပီႈၼွင်ႉမိူင်းၼိူဝ် ဢွၼ်ၵၼ်မႃးၼႆႉ ႁဝ်းၵေႃႈတေလႆႈၵေႃးတြႃးမိူင်းၼိူဝ်ဢိတ်းၼိုင်ႈ ပီႈၼွင်ႉမိူင်းၼိူဝ် ၸင်ႇတေလႆႈၶဝ်ႈၸႂ်ၼေႃႈ။ လႄႈၵေႃႈ ပိူဝ်ႈၼၼ်ၼႆလႄႈ ႁဝ်းၶဝ်ႈၸႂ်ဢၼ်လႂ်ၵေႃႈလီ ဢထိၵမၼ်းတႄႉ ဢယေးယႂ်ႇမၼ်းတႄႉၵေႃႈ ၶိုဝ်းႁဝ်းၸဵၼ်းၸႃးၼႂ်းတူဝ်ႁဝ်းၼႆႉ တူၺ်းဢွၼ်တၢင်း။ ၵွပ်ႈပိူဝ်ႈသင်ၼႆ ၵွပ်ႈပိူဝ်ႈႁဝ်းမီးလွင်ႈတၢင်းယုမ်ႇဝႆႉ။ ယုမ်ႇၸိူင်ႉႁိုဝ်ၼႆ ယုမ်ႇဝႃႈ တူဝ်ႁဝ်းၼႆႉ မၼ်းပဵၼ်ၶွင်ႁဝ်းၼႆႉ ပဵၼ်တူဝ်ၵဝ်ၼႆႉ ၸႂ်ၼႆႉၵေႃႈ မၼ်းပဵၼ်ၸႂ်ၵဝ်ၼႆႉ ဢၼ်လႂ်ၵေႃႈ မၼ်းပဵၼ်ၶွင်ၵဝ်သဵင်ႈသဵင်ႈ ဢၼ်တီႈဢၼ်ႁဝ်းမီးလွင်ႈတၢင်းယုမ်ႇဝႆႉၼႃႇ။ ပေႃးဝႃႈမၼ်းပဵၼ်ၶွင်ၵဝ်တႄႉၼႆ ယႃႇပေႁႂ်ႈမၼ်းထဝ်ႈ။ ၶူၼ်ႁူဝ်တီႈဢၼ်မၼ်းလမ်ဝႆႉၼၼ်ႉၵေႃႈ ႁႂ်ႈမၼ်းလမ်ယူႇသေႇသေႇ ယႃႇပေႁႂ်ႈမၼ်းၶၢဝ်။ မၢၵ်ႇတႃတီႈဢၼ်မၼ်းလီလူလီတူၺ်းယူႇၼၼ်ႉၵေႃႈ ယႃႇပေႁႂ်ႈမၼ်းမူဝ်း။ ႁူၼၼ်ႉၼႆၵေႃႈ ယႃႇပေႁႂ်ႈမၼ်းၼူၵ်ႇ။ ဢႅဝ်ႇၼႆႉၼႆၵေႃႈ ယႃႇပေႁႂ်ႈမၼ်းဝၢင်ႇ။ ၼိူဝ်ႉၼင်ၼႆႉၼႆၵေႃႈ ယႃႇပေႁႂ်ႈမၼ်းႁဵဝ်ႇ။ ပေႃးဝႃႈမၼ်းပဵၼ်ၶွင်ႁဝ်းတႄႉ ၽြႃးပုတ်ႉထၸဝ်ႈႁဝ်းသမ်ႉဝႃႈ မၼ်းပဵၼ်တုၵ်ႉၶဝႆႉဝႃႈ။ ၵွပ်ႈပိူဝ်ႈသင်လႄႈ ႁဝ်းထဝ်ႈၼႆႉ ထဝ်ႈၼႆႉ ၵွပ်ႈပိူဝ်ႈလုၵ်ႈတီႈဢၼ်ၵိူတ်ႇမႃး ႁွင်ႉဝႃႈၸႃႇတိၼႆႉ မၼ်းၵိူတ်ႇၶိုၼ်ႈမႃးၼႂ်းတွင်ႉမႄႈ ၶၢဝ်းတၢင်းယူႇ 9 လိူၼ် 10 လိူၼ် ၼႆႉႁွင်ႉဝႃႈ ၸႃႇတိတုၵ်ႉၶဝႃႈ။ မၼ်းတုၵ်ႉၶၸိူင်ႉႁိုဝ်ၼႆ မၼ်းၼွၼ်းၶူတ်းၶူၺ်ဝႆႉၼႂ်းတွင်ႉဝႆႉလူး၊ ဢမ်ႇၸၢင်ႈႁဵတ်းၸိူင်ႉႁိုဝ်ၼႃႇ၊ ဢမ်ႇၸၢင်ႈၵႂႃႇယၢင်ႈတီႈလႂ်ပႆတီႈလႂ်၊ ဢမ်ႇၸၢင်ႈၵႂႃႇဢုပ်ႇၵႃႇလႃႇတီႈလႂ်။ ၵေႃႈၼႆ ပေႃးႁဝ်းမႃးၸဵၼ်းၸႃးတူၺ်း ဢၼ်ႁဝ်းမႃးၼင်ႈတြႃး 1 ၼႃႇရီႇ 2 ၼႃႇရီႇ ၵေႃႈၼႆ ႁဝ်းသမ်ႉဝႃႈမၼ်းလိူဝ်ၸႂ်ၼႆတႄႉၵေႃႈ ႁဝ်းမႃးၸဵၼ်းၸႃးတူၺ်း မိူၼ်ႁဝ်းယူႇၼႂ်းတွင်ႉတူၺ်း။ ႁဝ်းတေဝႃႈ ႁဝ်းယူႇၼႂ်းတွင်ႉလူး ႁဝ်းတေၵႂႃႇႁူႉသင်၊ ႁူႉယူႇၵူႈၵေႃႉယူႇဝႃႈ မိူဝ်ႈႁဝ်းယူႇၼႂ်းတွင်ႉၼႆႉ ဢၼ်ႁဝ်းလႆႈမႃးတႄႇပတိသၼ်ႇထေႇၼႂ်းတွင်ႉမႄႈႁဝ်းၼႆႉ ႁဝ်းႁူႉၵၼ်ၵူႈၵေႃႉယူႇဢႃႈ။ ၵေႃႈၼႆ ပေႃးထိုင်မိူဝ်ႈၵိူတ်ႇမႃးတႄႉ လိုမ်းမူတ်းမူတ်းဝႃႈ ႁဝ်းယူႇၼႂ်းတွင်ႉၼၼ်ႉ။ မိူဝ်ႈမၼ်းတိုၵ်ႉယူႇၼႂ်းတွင်ႉၼႆႉ မၼ်းၶၢၼ်ၸႂ်ၼႃႇဝႃႈ။ မၼ်းဝႃႈၸိူင်ႉၼႆ ဢလူဝ်း မၼ်းယူႇတီႈၼႆႈၼႆႉ မၼ်းပဵၼ်တီႈလီယူႇသေဢိတ်းၼႆႉ၊ မၢင်ပွၵ်ႈၵေႃႈႁွၼ်ႉ မၢင်ပွၵ်ႈၵေႃႈမႆႈ မၢင်ပွၵ်ႈၵေႃႈၼၵ်း ဢမ်ႇၸၢင်ႈလၢတ်ႈ ဢမ်ႇၸၢင်ႈတူင်ႉ ဢမ်ႇၸၢင်ႈဢုပ်ႇၼႄၽႂ်။ ပိူၼ်ႈႁွင်ႉဝႃႈပဵၼ်ၼႃးလၢႆးလိပ်း ၼႃးလူၵ်ႈလိပ်းဢႃႈ ၼႂ်းတွင်ႉ။ ပေႃႈမႄႈႁဝ်းၵိၼ်ဢၼ်မႆႈပူၼ်ႉ မၼ်းၵေႃႈသႅပ်ႇမႆႈ၊ ၵိၼ်ဢၼ်ၵတ်းပူၼ်ႉၼႆၵေႃႈ ၵတ်းပူၼ်ႉတီႈၼႃႇဝႃႈ။ ပေႃးဝႃႈၵႂႃႇယုင်ႈၼၵ်းလႄႈသင် ၵိၼ်ဢၼ်မၼ်းၶႅင်ပူၼ်ႉၼႃႇလႄႈ မိူၼ်ၼင်ႇမၢၵ်ႇႁိၼ်ၼၼ်ႉ မၼ်းမႃးတဵင်ဝႆႉ ၼိူဝ်ႁူဝ်ၼိူဝ်ဝႃႇႁဝ်းဝႃႈ တၢင်းၼၵ်း တီႈဢၼ်ႁဝ်းလႆႈထူပ်းၺႃးၼႂ်းတွင်ႉၼၼ်ႉ။ ၵွပ်ႈပိူဝ်ႈၼၼ်ၼႆ မၼ်းတုၵ်ႉၶၼႃႇဝႃႈ၊ မၼ်းမိူၼ်ၼင်ႇ ၶူတ်းၶူၺ်ဝႆႉၼႂ်းႁူးၼၼ်ႉၼႃႇ။ မၼ်းဢမ်ႇၸၢင်ႈထူၺ်ႈၸႂ်လီလီၼႃႇ၊ ဢမ်ႇၸၢင်ႈဢုပ်ႇၸၢင်ႈလၢတ်ႈသင် သေဢၼ်ႁေၸိူဝ်ႉႁေလွင်ႈ။ မၼ်းဝူၼ်ႉဝႃႈ ပေႃးဝႃႈမၼ်းဢွၵ်ႇၵႂႃႇၼႆ မၼ်းတေၵႂႃႇလၢတ်ႈၼႄပိူၼ်ႈၵွၼ်ႇဝႃႈ ဢၼ်မၼ်းယူႇၼႂ်းၶုမ်ဢၼ်ၼႆႉ ယူႇတီႈလႂ်ၵေႃႈ မၼ်းပႆႇႁူႉတိူဝ်ႉဝႃႈယူႇၼႂ်းတွင်ႉၼႃႇ။ ၵွပ်ႈပိူဝ်ႈမၼ်းပႆႇႁၼ်ႁူႉတၢင်းၼွၵ်ႈပဵၼ်ၸိူင်ႉႁိုဝ်ၼႆ မၼ်းယူႇတၢင်းၼႂ်းတွင်ႉၼႆႉ မၼ်းၸင်ႇတေဝူၼ်ႉဝႃႈ ပေႃးဝႃႈၵဝ်ဢွၵ်ႇၵႂႃႇယဝ်ႉၼႆ ၵဝ်တေၵႂႃႇလၢတ်ႈၼႄပိူၼ်ႈၵွၼ်ႇဝႃႈ ယႃႇပေၶႂ်ႈမႃးယူႇဝႃႈတီႈၼႆႈ မၼ်းတုၵ်ႉၶၼႃႇဝႃႈ။ ပေႃးဝႃႈထိုင်တီႈၵိူတ်ႇမႃးတႄႉၼႆၵေႃႈ လိုမ်းပႅတ်ႈသဵင်ႈသဵင်ႈယဝ်ႉဝႃႈ မၼ်းယူႇၼႂ်းတွင်ႉ။ ၸင်ႇဝႃႈ မၢင်ၵေႃႉဝႃႈ သေတီႈ ႁဝ်းယူႇၼႂ်းတွင်ႉပဵၼ်လုၵ်ႈဢွၼ်ႇၼႆ ႁဝ်းတေၵႂႃႇႁူႉသင်ၼႆ မၼ်းဢမ်ႇၸႂ်ႈဝႃႈ။ မိူဝ်ႈႁဝ်းတိုၵ်ႉယူႇတေႁူႉၼၼ်ႉၵေႃႈဝႃႈ ၵေႃႈၼႆ ပေႃးထိုင်ႁဝ်းၵိူတ်ႇဢွၵ်ႇမႃးယဝ်ႉၼႆ မၼ်းလိုမ်းပႅတ်ႈသဵင်ႈသဵင်ႈ ဢၼ်တီႈဢၼ်ႁဝ်းယၢမ်ႈယူႇမၼ်းၼၼ်ႉ ၵွပ်ႈပိူဝ်ႈမၼ်းၵိူတ်ႇဢွၵ်ႇမႃးယဝ်ႉၼႆ မၼ်းလိုမ်းပႅတ်ႈသဵင်ႈသဵင်ႈ။ ၵွပ်ႈပိူဝ်ႈၼၼ်ၼႆ ပုတ်ႉထၸဝ်ႈႁဝ်းဝႃႈ ၵိူတ်ႇၼၼ်ႉၼႆ မၼ်းပဵၼ်တုၵ်ႉၶၼႃႇဝႃႈ၊ မၼ်းဢမ်ႇၸႂ်ႈဝႃႈ ဝၼ်းသွင်ဝၼ်းလူး၊ ပဵၼ် 9 လိူၼ် 10 လိူၼ်ၼႃႇ။ ၸင်ႇဝႃႈမၼ်းလီၵူဝ်ၼႃႇ တုၵ်ႉၶၼႃႇဝႃႈ။ ၸင်ႇဝႃႈ ဢၼ်ၸဵပ်းလႄႈဢၼ်တၢႆၼႆႉ ယႃႇပေၵူဝ်ဢႃႈ။ ပေႃးမၼ်းၶႂ်ႈတၢႆၼႆ ၵမ်းၵေႃႈတၢႆဢႃႈ။ ဢၼ်လီၵူဝ်ၼႃႇၼၼ်ႉ တႃႇႁဝ်းတေလႆႈၵႂႃႇၵိူတ်ႇထႅင်ႈ ဢၼ်ၼၼ်ႉၼႃႇ လီၵူဝ်လိူဝ်ပိူၼ်ႈ။ ၵေႃႈၼႆ ပေႃးဝႃႈ ယႃႇ ဢသၢၵ်ႈႁဝ်းတိုၵ်ႉလဵၵ်ႉလဵၵ်ႉယူႇၼႆ ႁဵတ်းသင်လႄႈဝႃႈပဵၼ်တုၵ်ႉၶၼႆ ၵွပ်ႈပိူဝ်ႈမိူဝ်ႈတိုၵ်ႉပဵၼ်လုၵ်ႈဢွၼ်ႇၼၼ်ႉ မၼ်းဢမ်ႇၸၢင်ႈၶွမ်ႇလူး၊ ဢမ်ႇၸၢင်ႈဢုပ်ႇၸၢင်ႈလၢတ်ႈသင်ၼႃႇ၊ ဢမ်ႇၸၢင်ႈလၢတ်ႈၵႂၢမ်းတိူဝ်ႉလူး၊ တေႃႈတႄႉလူဝ်ႇႁႆႈၼႃႇ။ ႁႆႈၵွပ်ႈပိူဝ်ႈသင်ၼႆ ၵွပ်ႈပိူဝ်ႈတွင်ႉမႆႈ ၶႂ်ႈယၢၵ်ႈၼူမ်း ၶႂ်ႈယၢၵ်ႈၶဝ်ႈ ၸင်ႇတေႁႆႈ ၸင်ႇတေႁွင်ႉၼႃႇ။ ၵေႃႈၼႆ ပေႃးၵိၼ်ၵႂႃႇယဝ်ႉ ပေႃးၶီႇ ပေႃးယဵဝ်ႈယဝ်ႉၼႆ မၼ်းဢမ်ႇၸၢင်ႈၵႂႃႇၶီႇၵႂႃႇယဵဝ်ႈႁင်းၵူၺ်းလူး၊ ဢမ်ႇၸၢင်ႈၸဵတ်ႉႁင်းၵူၺ်း။ ၵေႃႈလိူဝ်သေလူဝ်ႇႁႆႈၵၼ်ၼႃႇ။ မိူၼ်ႁဝ်းမႃးၼင်ႈတြႃးၸိူင်ႉၼႆ မၢင်ပွၵ်ႈၼႆႉ ႁဝ်းဢဝ်ၽႃႇၼူၼ်းၼူၼ်းယႂ်ႇယႂ်ႇၼင်ႈဝႆႉ မၼ်းယင်းၸဵပ်းယူႇ။ မွၼ်တၢင်းသၢႆႉ မွၼ်တၢင်းၶႂႃ မွၼ်တၢင်းၼႃႈ မွၼ်တၢင်းလင်ၵေႃႈ ယင်းတိုၵ်ႉၸဵပ်းယူႇၼႃႇ။ ဢၼ်လုၵ်ႈဢွၼ်ႇတၢင်းၵေႃႉၼႆႉ သမ်ႉဝႃႈၼင်ႈတဵင်ႈၶီႇတဵင်ႈယဵဝ်ႈၼႆ မၼ်းၶႅၼ်းတုၵ်ႉၶ။ မၢင်ပွၵ်ႈၼႆႉ ပေႃးလိုမ်းတူၺ်းၼႆ ၵူၼ်ႇပေႃးလႅင်ပေႃးမၢၼ်ႈ။ ပေႃးမႄႈၵိၼ်ဢၼ်သူမ်ႈပူၼ်ႉတီႈလႄႈသင် ၵိၼ်ဢၼ်ၽဵတ်းဢၼ်မႆႈပူၼ်ႉတီႈၼၼ်ႉလႄႈသင် ပေႃးလုၵ်ႈဢွၼ်ႇၵိၼ်ၼူမ်းၵႂႃႇယဝ်ႉၼႆၵေႃႈ မၼ်းမႆႈမၼ်းႁွမ်ႉမႃးၵေႃႈ ၵူၼ်ႇပေႃးလႅင်ပေႃးလွၵ်ႈယွၼ်ႉမၼ်းၼၼ်ႉၼႃႇ။ ဢၼ်ၼၼ်ႉၼႃႇ တုၵ်ႉၶၶွင်လုၵ်ႈဢွၼ်ႇၼၼ်ႉ။ ၵေႃႈၼႆ ပေႃးထိုင်မိူဝ်ႈတဵမ်လိူၼ်မႃးၼႆ မၼ်းၸၢင်ႈဢုပ်ႇၸၢင်ႈလၢတ်ႈတိူဝ်ႉၼႃႇ။ မၼ်းသမ်ႉလူဝ်ႇၽိုၵ်းၶွမ်ႇ၊ ပေႃးၽိုၵ်းၶွမ်ႇ ဢဝ်ၽိုၵ်းၵၢၼ်း၊ ၽိုၵ်းၵၢၼ်း ဢဝ်ၽိုၵ်းယၢင်ႈ ၽိုၵ်းပႆ ၸိူင်ႉၼႆၵေႃႈ ပဵၼ်တုၵ်ႉၶ။ ထိုင်တီႈပဵၼ်ဝၢဝ်ႇပဵၼ်သၢဝ်မႃးၼႆၵေႃႈ တုၵ်ႉၶမိူၼ်ဝၢဝ်ႇမိူၼ်သၢဝ်။ ပေႃႈမႄႈသမ်ႉၸိူဝ်းၵေႃႉၼိုင်ႈ လုၵ်ႈသမ်ႉၶႂ်ႈလႆႈၵေႃႉၼိုင်ႈ ႁွင်ႉမႃးလေႃႉ ဢမ်ႇပဵၼ်ၸႂ်ၶႄႇ၊ ပေႃႈမႄႈဢမ်ႇပဵၼ်ၸႂ်လုၵ်ႈ၊ ၼၼ်ႉၵေႃႈ မႃးလေႃႉ ဢမ်ႇပဵၼ်ၸႂ်ၶႄႇ၊ လုၵ်ႈလၢင်းသမ်ႉ ဢမ်ႇပဵၼ်ၸႂ်ပေႃႈမႄႈ။ ဢၼ်ၼႆႉၵေႃႈ ပဵၼ်တုၵ်ႉၶယူႇဢႃႈ။ ၶႂ်ႈလႆႈၵေႃႉၼိုင်ႈ သမ်ႉပေႃႈမႄႈၸိူဝ်းၵေႃႉၼိုင်ႈ၊ ဢၼ်ၼႆႉၵေႃႈ ပဵၼ်တုၵ်ႉၶ မိူၼ်ဝၢဝ်ႇမိူၼ်သၢဝ်ၼၼ်ႉၼႃႇၼေႃႈ။ ၵမ်းၼႆႉ ထိုင်တီႈတႄႇၼႃႈႁေႃတေႃႇႁိူၼ်းမႃးၼႆႉ မၼ်းၵေႃႉလဵဝ် ဢမ်ႇၸႂ်ႈဢဝ်ၼႃႇ၊ မီးသွင်ၵေႃႉလူး။ ပေႃးႁဝ်းၵႂႃႇႁဵတ်းၶိူၺ်ပိူၼ်ႈ ပေႃးႁဝ်းၶၢၼ်ႉၵေႃႈ ပိူၼ်ႈတေၸင်းႁဝ်းၼၼ်ႉ၊ ပေႃးႁဝ်းဢမ်ႇၵႆႉ ပေႃးၶီႈၶၢၼ်ႉႁဵတ်းၵၢၼ်ၵေႃႈ ၵႂႃႇယူႇတီႈလႂ်ၵေႃႈ ပိူၼ်ႈဢမ်ႇမႅၼ်ႈၼႃႇ။ ပေႃးႁဝ်းၵႂႃႇပဵၼ်လုၵ်ႈပႂ်ႉပိူၼ်ႈၵေႃႈ ပဵၼ်ၸိူင်ႉၼၼ်၊ ပေႃးၶီႈၶၢၼ်ႉလုၵ်ႈၼႆၵေႃႈ ပိူၼ်ႈတေၸင်းႁဝ်းၼၼ်ႉၼႃႇ၊ ပေႃးႁဝ်းၶီႈၶၢၼ်ႉႁဵတ်းၵၢၼ်ၵေႃႈ ၵေႃႈၼႆ မၼ်းဢမ်ႇၸႂ်ႈယူႇၵေႃႉလဵဝ်ယူႇ၊ ယူႇသွင်ၵေႃႉၼႃႇ။ မိူဝ်ႈၵူႈပွၵ်ႈလႄႈ ႁဝ်းဢမ်ႇပႆႇမီးၽူဝ်မီးမေးတိူဝ်ႉ ႁဝ်းၶႂ်ႈၼွၼ်းၶိင်ႇလႂ် လုၵ်ႉၶိင်ႇလႂ်ၵေႃႈ ပေႃႈမႄႈႁဝ်းၵေႃႈ ဢမ်ႇဝႃႈသင်၊ ဝႃႈယဝ်ႉၵေႃႈ ႁၢႆၵႂႃႇသေၼၼ်ႉၵူၺ်း။ ၵူၺ်းၵႃႈ ပေႃးပဵၼ်ၸိူင်ႉၼၼ်မႃးယဝ်ႉ မၼ်းဢမ်ႇလႆႈဢႃႈလူး။ ပေႃးဝႃႈ တႄႇၼႃႈႁေႃတေႃႇႁိူၼ်းမႃးယဝ်ႉၵေႃႈ မီးလုၵ်ႈမီးလၢင်း မီးၽူဝ်မီးမေးမႃးၵေႃႈ လူဝ်ႇၶတ်းၸႂ်ႁႃငိုၼ်းႁႃၶမ်းဢဝ်ၼႃႇ။ မီးသွင်ၵေႃႉသၢမ်ၵေႃႉမႃးၵေႃႈ ဢမ်ႇၸႂ်ႈတူဝ်ၵေႃႉလဵဝ် သူပ်းၵေႃႉလဵဝ်ၼႃႇ၊ ၵေႃႈလူဝ်ႇၶတ်းၸႂ်ႁႃငိုၼ်းႁႃၶမ်း။ ၵမ်းၼႆႉ ထိုင်တီႈၵႄႇထဝ်ႈမႃးၼႆႉ မီးဢသၢၵ်ႈယၢဝ်းႁိုင်မႃးယဝ်ႉၼႆၵေႃႈ မီးႁူၵေႃႈၼူၵ်ႇ မီးတႃၵေႃႈမူဝ်း မီးၶဵဝ်ႈၵေႃႈဝၢင်ႇ မီးၼိူဝ်ႉၼင်ၵေႃႈယဵဝ်ႇ လုၵ်ႉယၢပ်ႇ ၼင်ယၢပ်ႇ ပႆၵေႃႈယၢပ်ႇ လုၵ်ႉၵေႃႈၶၢင်း ၼင်ၵေႃႈၶၢင်းမႃးယဝ်ႉၼႃႇ။ ဢၼ်ၼႆႉပဵၼ်ၸရႃႇတုၵ်ႉၶဝႃႈ။ ထဝ်ႈဢၼ်ၼႆႉၵေႃႈ ပဵၼ်တုၵ်ႉၶဝႃႈ။ တုၵ်ႉၶ ဢမ်ႇတုၵ်ႉၶတႄႉၵေႃႈ ဢမ်ႇႁူႉၵေႃႈ တူၺ်းၼႂ်းတူဝ်ၼႂ်းၸႂ်ၽႂ်မၼ်းၼႃႇ။ ပေႃးႁဝ်းထဝ်ႈႁဝ်းၵႄႇမႃးၼႆ ဢၼ်လႂ်ၵေႃႈ မၼ်းဢမ်ႇမိူၼ်ၵဝ်ႇလူး။ ၼင်ႈသိုဝ်ႈ ၼင်ႈလီလီ မိူၼ်ပိူၼ်ႈၵေႃႈ ဢမ်ႇလႆႈ။ ၵွပ်ႈပိူဝ်ႈသင်ၼႆ ႁဝ်းၸႂ်ႉမၼ်းမႃးႁိုင်ယဝ်ႉၼႃႇ။ မူတ်ႉပူၵ်ႇမူင်ႇမႅင်းၼႆႉ မၼ်းသႂ်ႇၵိၼ်တၢင်းၼႂ်းမၼ်းမူတ်းယဝ်ႉလူး။ တေႃႇပေႃးပဵၼ်မဵဝ်းႁိူၼ်းၵေႃႈ မၼ်းတေၵူၼ်ႇတေလူႉ တေၵွႆတေပင်းမိူဝ်ႈလႂ်ၵၼ်ၼၼ်ႉ။ ပေႃးမၼ်းလႆႈလူမ်ႉလႆႈတၢဝ်းၵႂႃႇယဝ်ႉၼႆၵေႃႈ လုၵ်ႉႁၵ်းဝႃႈ ဢဵၼ်ၶၢတ်ႇဝႃႈ သဵၼ်ႈလိူတ်ႈတိပ်ႇဝႃႈ ၸိူင်ႉၼႆၵေႃႈ ပဵၼ်ၵူႈၸိူဝ်ႉၵူႈမဵဝ်းၼႃႇ။ ပေႃးႁဝ်းထဝ်ႈႁဝ်းၵႄႇမႃးၵေႃႈ ယေႃးၵႃႇၼႆႉၵေႃႈ ၼမ်မႃးၸွမ်းမၼ်းၼႃႇ။ ၵမ်းၼႆႉ ထိုင်တီႈသုတ်းမႃးၼႆႉၵေႃႈ သမ်ႉတေလႆႈတၢႆဢႃႈ တၢင်းၼႃႈၼႆႉ။ ပေႃးဢမ်ႇလိူဝ်သေတၢႆၼႆႉ မၼ်းဢမ်ႇမီးဢၼ်လႂ်။ ၵွပ်ႈပိူဝ်ႈမၼ်းပဵၼ်မႃးၵေႃႈ ဢၵျွင်းႁဵတ်ႇမၼ်းပဵၼ်မႃးၵေႃႈ ဢၵျူဝ်းၼႆႉ မၼ်းတိုၼ်းတေလႆႈတၢႆမၼ်းမၼ်း။ ၵွပ်ႈပိူဝ်ႈၼၼ်ၼႆႉ ပုတ်ႉထၸဝ်ႈႁဝ်းဝႃႈ ဢၼ်ၼႆႉပဵၼ်တူဝ်တုၵ်ႉၶဝႃႈ။ ၵိူတ်ႇမႃးၼႂ်းလေႃးၵလူင်ၼႆႉ ႁဝ်းလႆႈမႃးၵိူတ်ႇထဝ်ႈပဵၼ်တၢႆၼႆႉ ပဵၼ်တုၵ်ႉၶဝႃႈ။ ၵွပ်ႈပိူဝ်ႈသင်လႄႈ ပဵၼ်ႁဵတ်ႇ ပဵၼ်ဢၵျွင်းမၼ်းၼႆႉ ႁဵတ်ႇႁႂ်ႈႁဝ်းၵိူတ်ႇထဝ်ႈပဵၼ်တၢႆ။ ၵွပ်ႈပိူဝ်ႈတၼ်ႁႃ ၵႂၢမ်းယၢၵ်ႇၶႂ်ႈလႆႈၶႂ်ႈပဵၼ်ၶႂ်ႈမီး မေႃမိူဝ်ႈဢိမ်ႇမိူဝ်ႈတိူၵ်ႈႁေပွၵ်ႈဝႃႈ။ တႃၼၼ်ႉၸိူၵ်ႈဢၼ်ႁၢင်ႈလီ၊ ႁူၼၼ်ႉၸိူၵ်ႈဢၼ်သဵင်လီဝႃႈ၊ ၵူႈလင်ၼၼ်ႉၸိူၵ်ႈဢၼ်သႅဝ်ႁွမ်ဝႃႈ၊ လိၼ်ႉႁဝ်းၼၼ်ႉၸိူၵ်ႈလီၵိၼ်ဢၼ်လီ ၵိၼ်လီလႅမ်ႈဝႃႈ၊ တူဝ်ႁဝ်းၼၼ်ႉၸိူၵ်ႈၼုင်ႈသိူဝ်ႈၽႃႈ ၶူဝ်းၼုင်ႈၶူဝ်းဝႆႉဢၼ်လီ ၸိူၵ်ႈဢၼ်ဢူၼ်ႇဢၼ်ၼူၼ်းဝႃႈ။ ၸႂ်ႁဝ်းၼႆႉသမ်ႉၸိူၵ်ႈဢူဝ်ႈတိၵ်းတိၵ်းၼႆဝႃႈ၊ ထွမ်ႇယဝ်ႉၸိူၵ်ႈယဝ်ႉ ႁၼ်ယဝ်ႉၸိူၵ်ႈယဝ်ႉ ၼူမ်ယဝ်ႉၸိူၵ်ႈယဝ်ႉ ၵိၼ်ယဝ်ႉၸိူၵ်ႈယဝ်ႉ တိူဝ်ႉယဝ်ႉၸိူၵ်ႈယဝ်ႉ။ ထွမ်ႇၵႃႈႁိုဝ်ၵေႃႈ မၼ်းဢမ်ႇမေႃဢိမ်ႇဝႃႈ၊ တူၺ်းၵႃႈႁိုဝ်ၵေႃႈ ဢမ်ႇမေႃဢိမ်ႇဝႃႈ။ ထွမ်ႇယဝ်ႉၶႂ်ႈထွမ်ႇထႅင်ႈၼၼ်ႉ၊ တူၺ်းယဝ်ႉၶႂ်ႈတူၺ်းထႅင်ႈၼၼ်ႉ၊ ၼူမ်ယဝ်ႉၶႂ်ႈၼူမ်ထႅင်ႈ၊ ၵိၼ်ယဝ်ႉသမ်ႉၶႂ်ႈၵိၼ်ထႅင်ႈ၊ ၼုင်ႈယဝ်ႉသမ်ႉၶႂ်ႈၼုင်ႈထႅင်ႈ၊ တိူဝ်ႉယဝ်ႉၶႂ်ႈတိူဝ်ႉထႅင်ႈ၊ ၸိူၵ်ႈယဝ်ႉသမ်ႉၸိူၵ်ႈထႅင်ႈ။ ၵူၺ်းၵႃႈ ၵမ်ႈၼမ်ၼႆႉ ႁူႁဝ်းၼၼ်ႉ သမ်ႉၸၢင်ႈထွမ်ႇဢၼ်ၽိတ်းဝႃႈ၊ မၢၵ်ႇတႃႁဝ်း သမ်ႉၸၢင်ႈတူၺ်းဢၼ်ၽိတ်းဝႃႈ၊ ၽူႈလင်ႁဝ်းၼၼ်ႉ သမ်ႉၸၢင်ႈၼူမ်ဢၼ်ၽိတ်းဝႃႈ၊ သူပ်းႁဝ်းၼၼ်ႉ သမ်ႉၸၢင်ႈၵိၼ်ဢၼ်ၽိတ်း၊ မဵဝ်းဢၼ်ပိူၼ်ႈၵိၼ် သမ်ႉၵိၼ်ၼၼ်ႉၼႃႇၼေႃႈ၊ သမ်ႉၵႂႃႇၵိၼ်မဵဝ်းဢၼ်သုၵ်ႉသၵ်ႉၼၼ်ႉၼႃႇ။ မဵဝ်းဢၼ်ပိူၼ်ႈႁႂ်ႈလူမ်လီလီ သမ်ႉလူမ်ၵႂႃႇလူမ်ဢၼ်မဵဝ်းဢၼ်လီၼၼ်ႉၼႃႇ။ ၵမ်ႈၼမ်ၵူၼ်းၼႆႉ မၼ်းၵႆႉပဵၼ်ၸိူင်ႉၼၼ်ၼေႃႈ။ ဢၼ်မၼ်းမီးဢၵျူဝ်းၽွၼ်းလီတႄႉ မၼ်းဢမ်ႇပေႃးၶႂ်ႈႁဵတ်း။ ဢၼ်လႂ်တီႈမၼ်းတိူဝ်ႉတူဝ်တိူဝ်ႉၸႂ် မၼ်းသမ်ႉၸိူၵ်ႈၼႃႇ၊ ပိူၼ်ႈႁၢမ်ႈၵေႃႈ သမ်ႉၶႂ်ႈႁဵတ်းတိၵ်းတိၵ်းဢႃႈ၊ ပေႃးမဵဝ်းဢၼ်လီၼႆႉ မၼ်းၵႆႉပဵၼ်ၸိူင်ႉၼႆ ၵူၼ်းႁဝ်းၼႆႉ။ ၵွပ်ႈပိူဝ်ႈၼႆ ပဵၼ်ဢၵျွင်းပဵၼ်ႁဵတ်ႇမၼ်းမႃး၊ ၵွပ်ႈပိူဝ်ႈဢမ်ႇမေႃဢိမ်ႇမေႃတိူၵ်ႈမိူဝ်ႈ မေႃသုတ်းမေႃသဵင်ႈႁေပွၵ်ႈဝႃႈ။ ပေႃးတေဢဝ်ၵႂၢင်ႈၵႂၢင်ႈမၼ်းဝႃႈတႄႉၼႆႉ ၵွပ်ႈပိူဝ်ႈၵဝ်ပဵၼ် ၵွပ်ႈပိူဝ်ႈပဵၼ်ၵဝ် ၵွပ်ႈပိူဝ်ႈမီးၵဝ် ၵွပ်ႈပိူဝ်ႈၵဝ်မီးဝႃႈ ၵဝ်ၸိူဝ်းၼႆႉ ဢၼ်မၼ်းႁဵတ်းၵၢၼ်ယူႇ။ ပေႃးယေႃးတႄႉတႄႉ မၼ်းမီးသၢမ်တူဝ်ဝႃႈ။ ပေႃႈလဵင်ႉဢတ်ႉတ မႃႇၼလႄႈ မႄႈလဵင်ႉပႃႈလေႃးၽဝႃႈ။ ဢၼ်ၼႆႉမၼ်းပဵၼ်ၸဝ်ႈႁဝ်း ပဵၼ်ပေႃႈလဵင်ႉမႄႈလဵင်ႉႁဝ်း ဢွၼ်ႁႂ်ႈႁဝ်းၵႂႃႇၵႃႈဝႃႈၵႃႈပဵၼ်။ ဢၼ်ၼႆႉ ၶဝ်ႁဵတ်းႁၢင်ႈသၢင်ႈပွင်ၼႆလႄႈ ႁႂ်ႈႁဝ်းၵိူတ်ႇၵိူတ်ႇထဝ်ႈထဝ်ႈ ပဵၼ်ပဵၼ်တၢႆတၢႆ။ ၵဝ်ပဵၼ်ပေႃႈၸဝ်ႈႁိူၼ်း ၵဝ်ပဵၼ်မႄႈၸဝ်ႈႁိူၼ်း ၵဝ်ပဵၼ်ပူႇၵၢင်ႇ ၵဝ်ပဵၼ်ဢုၵ်ႉၵထ ၵဝ်ပဵၼ်ၶုၼ်ဝၢၼ်ႈၶုၼ်မိူင်း ၵဝ်ပဵၼ်ၶုၼ်လူၵ်ႈၵမ်ႇၽႃႇ ၵဝ်ပဵၼ်ၶုၼ်လိူၼ်ၶုၼ်လၢဝ် ၵဝ်ပဵၼ်ၶုၼ်သဵတ်ႈၸႃး ၵဝ်ပဵၼ်ၶုၼ်သၢင်ၶုၼ်ၽူမ်းပုၼ်ႉၼႃႇ ၵဝ်ပဵၼ်ၼႃႇ ပဵၼ်ၵဝ်ႁဵတ်း ၵဝ်တႄႇ ၵဝ်သၢင်ႈဝႆႉ ဢမ်ႇဝႃႈဝၢၼ်ႈၼႆႉ ဢမ်ႇဝႃႈႁိူၼ်းၼႆႉ ဢမ်ႇဝႃႈဝတ်ႉၼႆႉ ဢမ်ႇဝႃႈဢိူင်ႇၼႆႉ ဢမ်ႇဝႃႈလူၵ်ႈၼႆႉ ဢမ်ႇဝႃႈလိူၼ်ၼႆႉလၢဝ်ၼႆႉ ပိူၼ်ႈႁိမ်ၵၼ်ထိုင်လိူၼ်ထိုင်လၢဝ်ပုၼ်ႉၼႃႇ။ မၼ်းဢမ်ႇၸႂ်ႈမိူင်းၼႆႉ မိူဝ်ႈလဵဝ်ပိူၼ်ႈႁိမ်ၵၼ်ထိုင်လိူၼ်ထိုင်လၢဝ်ပုၼ်ႉၼႃႇ။ မၼ်းတၢၼ်ႇၼၼ်ႉၼႃႇ မႃႇၼၼၼ်ႉ။ ၵွပ်ႈပိူဝ်ႈၵဝ်မီးၼႆႉ ၵဝ်မီးပီႈမီးၼွင်ႉ ၵဝ်မီးၸိူဝ်ႉမီးၶိူဝ်း ၵဝ်မီးလုၵ်ႈမီးလၢၼ် ၵဝ်မီးပိင်ႇၺႃႇတၢင်းႁူႉ ၵဝ်မီးလုၵ်ႈၼွင်ႉတပႄးၼမ် ၵဝ်မီးဝၢၼ်ႈမီးမိူင်း ၵဝ်မီးလူၵ်ႈၵမ်ႇၽႃႇ ၵဝ်မီးလိူၼ်မီးလၢဝ် ၵဝ်မီးမိူင်းၽီမိူင်းၽူမ်းပုၼ်ႉၼႃႇ မိူင်းသဝၼ်မိူင်းၽူမ်းပုၼ်ႉၼႃႇ။ ဢၼ်ၼႆႉ တီႈဢၼ်မၼ်းႁဵတ်းႁၢင်ႈသၢင်ႈပွင်ၼႆႉ ႁဵတ်းႁဝ်းလႄႈၵေႃႈ ၵိူတ်ႇၵိူတ်ႇထဝ်ႈထဝ်ႈပဵၼ်တၢႆ။ ၵေႃႈၼႆ သမ်ႉမီးသင် မီးႁူဝ်ၵဝ် မီးၶႃၵဝ် မီးမိုဝ်းၵဝ် မီးတူဝ်ၵဝ် မီးၸႂ်ၵဝ် မီးၸဵပ်းၵဝ်။ ၵဝ်ဢၼ်တီႈဝႃႈမႃးတင်းသဵင်ႈၼႆႉ ပေႃးဝႃႈမၼ်းပႆႇႁၼ်ၸဵပ်းၼႆႉ မၼ်းၵႂႃႇတီႈတီႈ ၵမ်းၵႂႃႇဝူၼ်ႉၵူၼ်းၵေႃႉၼႆႉ ၵူၼ်းၵေႃႉၼႃႇ ဝူၼ်ႉလွင်ႈလုၵ်ႈ ဝူၼ်ႉလွင်ႈလၢၼ် ဝူၼ်ႉလွင်ႈႁိူၼ်းၼႆႉႁိူၼ်းၼႃႇ ၸဵၼ်းၸႃးလွင်ႈႁိူၼ်းၼႆႉႁိူၼ်းၼႃႇ ၸဵၼ်းၸႃးလွင်ႈဝၢၼ်ႈၼႆႉဝၢၼ်ႈၼႃႇ ၸဵၼ်းၸႃးလွင်ႈဢိူင်ႇၼႆႉဢိူင်ႇၼႃႇ ၸဵၼ်းၸႃးလွင်ႈမိူင်းၼႆႉမိူင်းၼႃႇ ၸဵၼ်းၸႃးတီႈၼိုင်ႈယဝ်ႉ ၸပ်းတီႈၼိုင်ႈယဝ်ႉ ဢမ်ႇသုတ်းဢမ်ႇသဵင်ႈဢိတ်း ဢၼ်ၼိုင်ႈယဝ်ႉၵေႃႈသိုပ်ႇ ဢၼ်ၼိုင်ႈၵေႃႈၸဵၼ်းၸႃးၵႂႃႇတိၵ်းတိၵ်းၼႆႉ။ ပေႃးဝႃႈမၼ်းၸဵပ်းမႃးယဝ်ႉ မၼ်းတုၵ်ႉၶမႃးယဝ်ႉၼႆၵေႃႈ ဢၼ်တၢင်းၼွၵ်ႈ ဢၼ်တီႈမၼ်းၸဵၼ်းၸႃးၼႆႉ မၼ်းႁၢႆပႅတ်ႈဢႃႈ။ မၼ်းသမ်ႉမႃးႁၼ်သင်ၼႃႇ မၼ်းႁၼ်ႁူဝ်ၵဝ် ၶႃၵဝ် မိုဝ်းၵဝ် တူဝ်ၵဝ် ၸႂ်ၵဝ် ၸဵပ်းၵဝ် ႁူဝ်ၵဝ်ၸဵပ်း ၶႃၵဝ်ၶိုၼ်ႈ တွင်ႉၵဝ်ၸဵပ်း ဢႅဝ်ၵဝ်ၸဵပ်း ၵူၼ်ႈၵဝ်ၸဵပ်း ၵဝ်ၼႆႉၸဵပ်းၼႃႇ။ ဢၼ်ၼၼ်ႉၼႃႇ မၼ်းလူဝ်ႇဢဝ်ဢွၵ်ႇ။ ပေႃးဢဝ်မႃးၼင်ႈတြႃးၼႆႉၵေႃႈ လၢႆးဝိပသ်သၼႃႇ တႃႇတေၽႃႇသပ်းတတ်းပႅတ်ႈႁဵတ်ႇတုၵ်ႉၶၼၼ်ႉ တႃႇတေၽႃႇသပ်းတတ်းပႅတ်ႈဢတ်ႉတတိတ်ႉထိၼၼ်ႉၼႆၵေႃႈ ႁဝ်းမႃးၼင်ႈတြႃးၵေႃႈ ႁဝ်းၵေႃႈၸုၼ်ႉၽႃႇဝၢင်းၵမ်းၼိုင်ႈ လွင်ႈၵၢၼ်ႁေႃၵၢၼ်ႁိူၼ်း လွင်ႈၵၢၼ်ႁႆႈၵၢၼ်သူၼ် လွင်ႈၵၢၼ်ၵႃႉၵၢၼ်ၶၢႆၼၼ်ႉ ဢဝ်ဝႆႉၵမ်းၼိုင်ႈၵွၼ်ႇ။ ႁဝ်းႁဵတ်းမႃးမိူဝ်ႈလႂ်ၵေႃႈ မၼ်းယဝ်ႉဢိတ်းပွၵ်ႈ။ ၵူၺ်းၵႃႈ ၼႂ်းဝေးလႃးဢၼ်ႁဝ်းမႃးၼင်ႈဢထုၵ်ႈတြႃးၼႆႉၵေႃႈ 2 ၼႃႇရီႇ 2 ၸူဝ်ႈမူင်းၼႆႉၵေႃႈ ႁဝ်းၵေႃႈၸုၼ်ႉၵမ်းၼိုင်ႈၼႆၵွၼ်ႇ။ တၢင်ႇၸိူဝ်ႉတၢင်ႇမဵဝ်းတႄႉ ႁဝ်းယႃႇပေဢဝ်မႃးၶဝ်ႈၸႂ်တိူဝ်ႉ။ ပေႃးဝႃႈမၼ်းပႆႇထိုင်မိူဝ်ႈပိူၼ်ႈပေႃးတိူဝ်ႉၼႆၵေႃႈ ႁဝ်းၵေႃႈတေဢမ်ႇပေႃး။ ပေႃးဝႃႈမၼ်းၸဵပ်းၶႃ ၶႃၼႆႉဢမ်ႇမီး၊ ပေႃးမၼ်းမီး မၼ်းဢမ်ႇလူဝ်ႇၸဵပ်း။ ပေႃးမၼ်းၸဵပ်းတွင်ႉ တွင်ႉၼႆႉမၼ်းဢမ်ႇမီး၊ ပေႃးမၼ်းမီး မၼ်းဢမ်ႇလူဝ်ႇၸဵပ်း။ ၸဵပ်းၵူၼ်ႈ ၵူၼ်ႈၼႆႉမၼ်းဢမ်ႇမီး၊ ပေႃးမၼ်းမီး မၼ်းဢမ်ႇလူဝ်ႇၸဵပ်း၊ ပေႃးမၼ်းပဵၼ်ၶွင်ၵဝ်တႄႉ ၵဝ်လူဝ်ႇသင်ႇမၼ်းလႆႈ။ ယႃႇပေႁႂ်ႈမၼ်းၸဵပ်းတွင်ႉၼႆႉ၊ ယႃႇပေႁႂ်ႈမၼ်းၸဵပ်းၵူၼ်ႈၼႆႉ၊ ယႃႇပေႁႂ်ႈမၼ်းၸဵပ်းၶႃၼႆႉ၊ ယႃႇပေႁႂ်ႈမၼ်းၸဵပ်းတူဝ်ၼႆႉ၊ ယႃႇပေႁႂ်ႈမၼ်းၸဵပ်းၶႃ ႁူဝ်ၼႆႉ၊ ယႃႇပေႁႂ်ႈမၼ်းၸဵပ်းၸႂ်ၼႆႉ၊ ယႃႇပေႁႂ်ႈမၼ်းၸဵပ်း။ ႁဝ်းလူဝ်ႇသင်ႇမၼ်းလႆႈ၊ ၵွပ်ႈပိူဝ်ႈမၼ်းသင်ႇလႆႈလႄႈ မၼ်းဢမ်ႇၸႂ်ႈၶွင်ႁဝ်းတႄႉ။ ပေႃးႁဝ်းမေႃဝူၼ်ႉဝၢင်းသေၼႆၼႆၵေႃႈ ႁဝ်းၵေႃႈတေၵတ်းယဵၼ်ၵႂႃႇ၊ ႁဝ်းတေသၢမ်းသႃႇၵတ်းယဵၼ်ၸႂ်ၵႂႃႇ။ တြႃးဝိပသ်သၼႃႇၼႆႉၼႆၵေႃႈ မၼ်းဢမ်ႇလူဝ်ႇၸဵၼ်းၸႃးသင်ၼမ်။ ပေႃးဝႃႈမၼ်းၸဵပ်းမႃးၼႆၵေႃႈ ၸဵပ်းၼႆၵေႃႈ မၼ်းဢမ်ႇၸႂ်ႈၵဝ်၊ ၸဵပ်းၼႆႉမၼ်းပဵၼ်တုၵ်ႉၶ။ တုၵ်ႉၶတီႈမၼ်းပဵၼ်ယူႇမိူဝ်ႈလဵဝ်ၼႆႉ မၼ်းဢမ်ႇၸႂ်ႈၶွင်ၵဝ်လူး၊ ပဵၼ်ဢၼတ်ႉတ။ ပေႃးဝႃႈမၼ်းပဵၼ်ၶွင်ၵဝ်တႄႉ မၼ်းဢမ်ႇလူဝ်ႇတုၵ်ႉၶ။ ပေႃးဝႃႈမၼ်းပဵၼ်ၶွင်ၵဝ်တႄႉ မၼ်းဢမ်ႇလူဝ်ႇၸဵပ်း။ ပေႃးမၼ်းပဵၼ်ၶွင်ၵဝ်တႄႉၼႆ ၸႂ်ၵဝ်ဢၼ်ၵဝ်ၶႂ်ႈပဵၼ်ၼႆႉ မၼ်းမိူၼ်ၸႂ်ၵဝ် ၵူႈၸိူဝ်ႉၵူႈလွင်ႈ။ ၵွပ်ႈပိူဝ်ႈမၼ်းပဵၼ်လႆႈၼႆလႄႈ သင်ဝႃႈမၼ်းမႃးတီႈတူဝ်ၼႆၵေႃႈ ႁႂ်ႈႁဝ်းဝၢင်းဝႃႈ တူဝ်ၼႆႉၵေႃႈ ဢမ်ႇၸႂ်ႈၶွင်ၵဝ် ဢၼတ်ႉတ။ သင်ဝႃႈမၼ်းမႃးတီႈၸႂ်ၼႆၵေႃႈ ႁႂ်ႈႁဝ်းဝၢင်းၸႂ်ဝႃႈ ၸႂ်ၼႆႉၵေႃႈ ဢမ်ႇၸႂ်ႈၶွင်ၵဝ် ဢၼတ်ႉတ။ သင်ဝႃႈမၼ်းမႃးတီႈၸဵပ်းၼႆၵေႃႈ ႁႂ်ႈႁဝ်းဝၢင်းၸဵပ်း၊ ၸဵပ်းၼႆႉၵေႃႈ မၼ်းဢမ်ႇၸႂ်ႈၶွင်ၵဝ် ဢၼတ်ႉတ။ ဢၼတ်ႉတၼႆႉ ပွင်ႇဝႃႈ မၼ်းဢမ်ႇၸႂ်ႈၶွင်ႁဝ်း။ ႁဝ်းၵေႃႈသမ်ႉၶိုၼ်းဢဝ်လၢႆးၼႆႉႁဵတ်းၵႂႃႇ။ ပေႃးဢမ်ႇၸႂ်ႈၼႆ ဢၼိၸ်ႉၸပဵၼ်သင် တုၵ်ႉၶပဵၼ်သင် ဢၼတ်ႉတပဵၼ်သင်ၼႆၵေႃႈ ႁဝ်းၵေႃႈတေဢမ်ႇပွင်ႇဢႃႈ။ ဢၼ်ႁဝ်းမႃးႁဵတ်းယူႇမိူဝ်ႈလဵဝ်ၼႆႉ မၼ်းပဵၼ်ဢၼိၸ်ႉၸ ဢၼ်တီႈမၼ်းလႅၵ်ႈလၢႆႈ ၶၢႆႉၵႂႃႇ ၵူႈၸိူဝ်ႉၵူႈလွင်ႈ။ ၵမ်းၼိုင်ႈပဵၼ်မဵဝ်းၼိုင်ႈ ယဝ်ႉၸပ်းမဵဝ်းၼိုင်ႈ၊ ပဵၼ်မဵဝ်းၼိုင်ႈ ယဝ်ႉၸပ်းမဵဝ်းၼိုင်ႈ၊ ၵမ်းၸဵပ်းတၢင်းသၢႆႉ ၵမ်းၸဵပ်းတၢင်းၶႂႃ ၵမ်းၸဵပ်းတၢင်းၼႃႈ ၵမ်းၸဵပ်းတၢင်းလင်၊ ၵမ်းၵေႃႈၸႂ်ၵေႃႈပိဝ်ဢေႈ ၵမ်းၵေႃႈမႃးတီႈၸဵပ်းဢေႈ။ ဢၼ်ၼႆႉမၼ်းပဵၼ်ဢၼိၸ်ႉၸႁဵတ်ႇၵၢၼ်ၼႆႉ။ ဢၼ်တီႈမၼ်းၶၢၼ်ဢူၵ်းၶၢၼ်ၸႂ် မၼ်းလိူဝ်ဢူၵ်းလိူဝ်ၸႂ်ၼႃႇ မၼ်းၸဵပ်းၼႃႇၼၼ်ႉ မၼ်းလိူဝ်ၸႂ် မၼ်းၸဵပ်း မၼ်းၸဵပ်း မၼ်းသႅပ်ႇၼႃႇၼၼ်ႉ မၼ်းပဵၼ်သင်ၼႆႉ မၼ်းပဵၼ်တုၵ်ႉၶ။ တုၵ်ႉၶတီႈမၼ်းပဵၼ်ယူႇမိူဝ်ႈလဵဝ်ၼႆႉ မၼ်းပဵၼ်ၶွင်ႁဝ်းယူႇၼႃႇ မၼ်းဢမ်ႇၸႂ်ႈၼႆႉ။ တုၵ်ႉၶၼႆႉ မၼ်းပဵၼ်ဢၼတ်ႉတ မၼ်းဢမ်ႇၸႂ်ႈၶွင်ၵဝ် ဢမ်ႇၸႂ်ႈတူဝ်ၵဝ် ၸႂ်ၵဝ် ၸဵပ်းၵဝ်။ ဢၼ်ၼႆႉႁွင်ႉဝႃႈပဵၼ်ဢၼတ်ႉတလၵ်ႉၶၼႃႇ။ ဢၼ်ႁဝ်းမႃးႁဵတ်းၵၢၼ်ဝိပသ်သၼႃႇၼႆႉၵေႃႈ ႁဝ်းလူဝ်ႇလႆႈပွင်ႇၸႅင်ႈလႅင်းၸႂ်ဢၼတ်ႉတၼႆႉၵူၺ်း။ ပေႃးလၢႆးယမ်ယမ်မၼ်းဝႃႈတႄႉၼႆၵေႃႈ ႁဝ်းဢမ်ႇပွင်ႇသင်ၼႆၵေႃႈ ပေႃးႁဝ်းၼင်ႈတြႃးၵႂႃႇယဝ်ႉ ပေႃးမၼ်းၸဵပ်းမႃးၵေႃႈ ဢမ်ႇၸႂ်ႈၵဝ်တိၵ်းတိၵ်းၵေႃႈလႆႈဢႃႈ။ ဢမ်ႇၸႂ်ႈၶွင်ၵဝ်လူးၼႆၼႆ တိၵ်းတိၵ်းၵေႃႈယဝ်ႉဢႃႈ။ ပေႃးမၼ်းၸဵပ်းယူႇၼႂ်းတူဝ်ႁဝ်းၼႆၵေႃႈ ဢမ်ႇၸႂ်ႈၶွင်ၵဝ်လူး ဢၼတ်ႉတ ဢၼတ်ႉတ ဢမ်ႇၸႂ်ႈၶွင်ၵဝ်။ တီႈတူဝ်ၵေႃႈယဝ်ႉ တီႈၸႂ်ၵေႃႈယဝ်ႉ တီႈဢၼ်မၼ်းၸဵပ်းယူႇၼၼ်ႉၵေႃႈယဝ်ႉ ၵေႃႈႁႂ်ႈႁဝ်းမေႃဝၢင်းပဵၼ်ဢၼတ်ႉတ ႁဵတ်းၸိူင်ႉၼႆၵေႃႈ တိၵ်းတိၵ်းၵူၺ်း။ လၢႆးၸၢင်ႈတိုဝ်း ဢၼတ်ႉတဝိပသ်သၼႃႇၼႆႉ ၼႆၵေႃႈ မၼ်းဢမ်ႇၸႂ်ႈဝႃႈပဵၼ်ဢၼ်ယၢပ်ႇသင်တႄႉ ၵေႃႈႁဵတ်းၸိူင်ႉၼႆၵႂႃႇ။ ယၢၵ်ႈႁႂ်ႈၸဵပ်းၼၼ်ႉ မၼ်းၼမ်ၵႃႈႁိုဝ်ၵေႃႈလီၵၼ်ၼၼ်ႉ တုၵ်ႉၶတီႈမၼ်းပဵၼ်ယူႇၼၼ်ႉၼႆၵေႃႈ ယႃႇပေၵူဝ်။ ဢၼ်လႂ်တီႈမၼ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁႂ်ႈႁဝ်းမေႃဝၢင်းပဵၼ်ဢၼတ်ႉတၵႂႃႇတိၵ်းတိၵ်း။ ၵွပ်ႈပိူဝ်ႈၼၼ်ၼႆလႄႈ ၵေႃႈႁႂ်ႈႁဝ်းဝူၼ်ႉထတ်းသၢင်တူၺ်းၼႃႇ တီႈတႄႉမၼ်းတႅၼ်းဝႃႈမႃးၼႆၼႆၵေႃႈ ႁႂ်ႈႁဝ်းပွင်ႇ ႁဝ်းမႃးယၵ်ႉတူၺ်းၼႂ်းတူဝ်ႁဝ်းၶိုၼ်းၼႆႉ တီႈမၼ်းပဵၼ်ယူႇ မီးယူႇ ဢၼ်မၼ်းမီးတႄႉယူႇၼႆႉ ၼႂ်းတူဝ်တီႈမၼ်းမီးယူႇတႄႉမိူဝ်ႈလဵဝ်ၼႆႉ ဢၼ်ႁွင်ႉဝႃႈ မၼ်းပဵၼ်ပရမတ်ႉၼၼ်ႉ ၼႂ်းလွင်ႈပရမတ်ႉၼၼ်ႉၼႆႉ မၼ်းမီးသင်ဝႆႉလႃႇ၊ မၼ်းမီးၸဵပ်းၵႅၼ်ႇတူင်ႉတွၼ်ႈၼႆႉ သၢၼ်ႇသၼ်ႇဝႆၶူမ်းၵၢႆ။ ဢၼ်ၼႆႉ မၼ်းပဵၼ်တူဝ်ပရမတ်ႉ။ တီႈဢၼ်ႁဝ်းၼင်ႈလပ်းတႃၼႆႉၵေႃႈ ပိူဝ်ႈပိုင်ႈဢိင်လိူဝ်သေရုပ်ႈတူဝ်ၼႆႉ၊ ပိုင်ႈဢိင်လိူဝ်သေဢၼ်ၵႂၢမ်းပိင်းၺၢပ်ႈ ႁွင်ႉဝႃႈတူဝ် ဢၼ်ဝႃႈၼႆႉ ဢၼ်ႁဝ်းမႃးၼင်ႈယူႇမိူဝ်ႈလဵဝ်ၼႆႉ ၸွင်ႇဝႃႈႁဝ်းယႃႇပေသၼ်ႇ ယႃႇပေၶွၼ်း ယႃႇပေယၢႆႉၶၢႆႉၼိုင်။ ပေႃးႁဝ်းဢမ်ႇယၢႆႉ ဢမ်ႇၶၢႆႉ ဢမ်ႇၼိုင် ဢမ်ႇၽိုၼ်ႉ ဢမ်ႇတူင်ႉ ဢထိထၢၼ်ႇၶွင်ႁဝ်း ဢမ်ႇလူႉယဝ်ႉၼႆၵေႃႈ လွင်ႈတၢင်းပရမတ်ႉ လွင်ႈတၢင်းတီႈမၼ်းပဵၼ်ယူႇ တီႈမၼ်းႁဵတ်းၵၢၼ်ယူႇ ဢၼ်တီႈမၼ်းသိုပ်ႇပဵၼ်သိုပ်ႇလူႉ တီႈသိုပ်ႇပဵၼ်သိုပ်ႇလူႉ ဢၼ်ဝႃႈၼၼ်ႉ ပဵၼ်သင်ၼႆ တီႈဢၼ်မၼ်းမီးၸဵပ်း မီးသႅပ်ႇ မီးမႆႈ မီးၵႅၼ်ႇယူႇၼႆႉ ဢၼ်ၼၼ်ႉ မၼ်းပဵၼ်ရုပ်ႈ တီႈဢၼ်မၼ်းယၢင်ႈသၢင်ႈပွင်ယူႇ။ ၸွင်ႇဝႃႈ ႁႂ်ႈႁၼ်ၸဵပ်း တီႈဢၼ်မၼ်းၸဵပ်းၵႅၼ်ႇတူင်ႉတွတ်ႇၼႄးသၢၼ်ႇ ႁႂ်ႈႁူႉတီႈဢၼ်မၼ်းၸဵပ်းၵႅၼ်ႇတူင်ႉတွတ်ႇၼႄးသၢၼ်ႇ ႁပ်ႉဢဝ်တီႈဢၼ်မၼ်းၸဵပ်းၵႅၼ်ႇတူင်ႉတွတ်ႇၼႄးသၢၼ်ႇ တီႈဢၼ်ႁၼ်ယူႇ ႁူႉယူႇ ဢၼ်မီးယူႇလႄႈ ႁႂ်ႈႁဝ်းယွမ်းႁပ်ႉ ယဝ်ႉၵေႃႈ ဝၢင်းပဵၼ်ဢၼတ်ႉတလႆႈ။ ၸွင်ႇဝႃႈ ဢၼ်ႁဝ်းဝႃႈ မၼ်းဢမ်ႇၸႂ်ႈတူဝ်ႁဝ်းၼႆၵေႃႈ ပိူဝ်ႈႁဝ်းႁူႉပွင်ႇၸႅင်ႈလႅင်းၸႂ်လီယဝ်ႉလႄႈဝႃႈ တူဝ်ၼႆႉၵေႃႈ ဢမ်ႇၸႂ်ႈၶွင်ၵဝ်တူဝ်တႄႉ ဢမ်ႇၸႂ်ႈၶွင်ၵဝ်တႄႉလူးၼႆ။ သင်ဝႃႈ မၼ်းပဵၼ်ၶွင်ၵဝ်တႄႉၼႆ မၼ်းလူဝ်ႇလႆႈမိူၼ်ၸႂ်ၵဝ်ၼႆ။ တီႈတႄႉ မၼ်းၶႂ်ႈၶၢႆႉၸိူင်ႉႁိုဝ် ၶႂ်ႈလၢႆႈၸိူင်ႉႁိုဝ်လၢႆႈ ၶႂ်ႈၵႂႃႇတၢင်းလႂ်ၵေႃႈၵႂႃႇ တီႈတႄႉၼႆႉ ဢေႃႈ တူဝ်ၵဝ်ၼႆႉၵေႃႈ ဢမ်ႇၸႂ်ႈၶွင်ၵဝ်ၼေႃႈ ဢၼတ်ႉတ၊ ဢမ်ႇၸႂ်ႈတူဝ်ၵဝ်ၼေႃႈ ဢၼတ်ႉတ။ ႁဝ်းဝႃႈ တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼၼ်ႉၼႃႇ ပေႃးဢဝ်တီႈၵႅပ်ႈမၼ်းၵေႃႈ ဢမ်ႇၸႂ်ႈတူဝ်ၵဝ်ၼၼ်ႉၼႃႇ။ ပေႃးဢဝ်တီႈယွႆႈယွႆႈမႃးၼႆၵေႃႈ မၢင်ပွၵ်ႈၵေႃႈၸဵပ်းၶႃ မၢင်ပွၵ်ႈၵေႃႈၸဵပ်းဢႅဝ် မၢင်ပွၵ်ႈၵေႃႈၸဵပ်းႁူဝ်ၶဝ်ႇ မၢင်ပွၵ်ႈၵေႃႈၸဵပ်းတွင်ႉ မၢင်ပွၵ်ႈၵေႃႈၸဵပ်းတူဝ် မၢင်ပွၵ်ႈၵေႃႈၸဵပ်းႁူဝ် မၢင်ပွၵ်ႈၵေႃႈၸဵပ်းမိုဝ်း ၸိူင်ႉၼႆ။ ၵူၺ်းၵႃႈ ႁူဝ်ၼိုင်ႈပွတ်း မိုဝ်းသွင်ပွတ်း ၶႃသွင်ပွတ်း တူဝ်ၼိုင်ႈပွတ်းၼႆႉ ၼႆႉဢႃႈ တူဝ်ၼႆႉ မၼ်းဢမ်ႇၸႂ်ႈၶွင်ၵဝ်ၼႆႉ ပေႃးဢဝ်တီႈၵႅပ်ႈၵႅပ်ႈမၼ်းၵေႃႈ ႁဝ်းဝႃႈ ၼႆႉၵေႃႈ ႁႂ်ႈႁဝ်းမေႃဝၢင်းပဵၼ်ဢၼတ်ႉတဝႃႈ ဢမ်ႇၸႂ်ႈတူဝ်ၵဝ်ၼႆႉၼႃႇ။ ပေႃးၼႂ်းပႃႇလိႁွင်ႉဝႃႈ ရူႇပၶၼ်ႇထႃႇ ဢၼတ်ႉတႃႇ။ ရုပ်ႈၼၼ်ႉ သိုပ်ႇပဵၼ်သိုပ်ႇလူႉ လႅၵ်ႈလၢႆႈၶၢႆႉၵႂႃႇ ၵွပ်ႈပိူဝ်ႈမၼ်းမီးလွင်ႈတၢင်းသိုပ်ႇပဵၼ်သိုပ်ႇလူႉလႄႈ လႅၵ်ႈလၢႆႈၶၢႆႉၵႂႃႇ ယူႇတီႈၵဝ်ႇတီႈလဵဝ်ၼႆလႄႈ ၸိုင်တီႈႁွင်ႉပဵၼ်ရုပ်ႈၼၼ်ႉ ပဵၼ်ဢၼတ်ႉတ ဢမ်ႇဢုပ်ႉပိူင်ႇၽွင်းငမ်းၼိူဝ်မၼ်းလႆႈ ဢၼ်ၼႆႉၼိုင်ႈ။ ၵေႃႈၼႆႉသွင်မႃးၼႆႉ ယူႇယူႇ ၸႂ်ၽူင်ႉၸႂ်ပိဝ် ဝူၼ်ႉလိုၵ်ႉဝူၼ်ႉလိူဝ် ပဵၼ်လိူင်ႈပဵၼ်လၢဝ်း ငုတ်းငိတ်းယူႇ ယၢပ်ႇၶိုၼ်ႈၶၼ်ႉၶၢၼ်ၸႂ် ၸႂ်ၸႃႉၸႂ်ဢမ်ႇလီ ဝူၼ်ႉတၢင်းလင်ပွင်တၢင်းၼႃႈ တမ်ႈပေႃးယဝ်ႉၵေႃႈ ဢမ်ႇဝူၼ်ႉသင် တၢင်းလင်ပူၼ်ႉမႃးၼႆႉၼႆႉ မၼ်းသုတ်းသဵင်ႈယဝ်ႉၼႃႇ။ ႁဝ်းၵေႃႈၸဵၼ်းၸႃးတူၺ်းလီလီ ၸႂ်တီႈဢၼ်ႁဝ်းဝူၼ်ႉယူႇၼၼ်ႉ မၢင်ပွၵ်ႈၼႆႉ မၼ်းၵုမ်ႇၵႃႈမဝ်းဝႆႉလႄႈ ၵုမ်ႇၵႃႈဝူၼ်ႉၵႃႈ ၵႃႈဝႃႈၵႃႈပဵၼ် မီးၶွပ်ႇမီးလႅၼ် မီးမိူဝ်ႈသုတ်းမိူဝ်ႈသဵင်ႈ ဝူၼ်ႉယဝ်ႉၵေႃႈ ဝူၼ်ႉထႅင်ႈယူႇတိၵ်းတိၵ်း ဝူၼ်ႉၵႂႃႇတီႈဢၼ်မၼ်းမီးလွင်ႈမီးတႃၵေႃႈ ၸၢင်ႈပဵၼ်မႃး။ ၵမ်ႈၼမ်ၼႆႉ ၵူၼ်းႁဝ်းၼႂ်းလေႃးၵၼႆႉ ၵႆႉဢဝ်လွင်ႈတၢင်းလင်ၼႆႉ မႃးဝူၼ်ႉပဵၼ်တၢင်းတုၵ်ႉၶဝႆႉၼမ်။ ဢဝ်လွင်ႈတီႈမၼ်းပေႃးသုတ်းသဵင်ႈၵႂႃႇယဝ်ႉ သမ်ႉၶိုၼ်းဢဝ်ပွၵ်ႈမႃးဝူၼ်ႉ ပဵၼ်တၢင်းတုၵ်ႉၶ။ ၵွပ်ႈပိူဝ်ႈၼၼ် ၽြႃးပဵၼ်ၸဝ်ႈၵေႃႈဝႃႈဝႆႉယူႇဝႃႈ ၵူၼ်းႁဝ်းၼႆႉၼႆဝႃႈ ပေႃးၶႂ်ႈၼၢၼ်းထဝ်ႈ ပေႃးဢသၢၵ်ႈၶႂ်ႈယၢဝ်း ယဝ်ႉၵေႃႈ ၶႂ်ႈမီးပၢႆးယူႇလီၶႅမ်ႉၼၼ်ႉ ႁႂ်ႈမၼ်းပေႃးၵိုင်ႇတၢၼ်ႇတၢမ်ဢႃႇယုဢသၢၵ်ႈႁဝ်းၼၼ်ႉၼႃႇၼေႃႈ။ ၸႂ်ႈဝႃႈ ၵိုင်ႉၵၢင်ႉဢၼ်လႄႈ ဢသၢၵ်ႈယင်းပႆႇထိုင် ဢဝ်တၢႆပႅတ်ႈ ၸိူဝ်းၼႆႉၵေႃႈ မီးတင်းၼမ်။ ယေႃးၵႃႇတၢၼ်ႇၼႆႉ ပဵၼ်ၵႄႇ ႁႂ်ႈပဵၼ်ၼမ်ပႅတ်ႈၼႆႉၵေႃႈ မီးတင်းၼမ်။ ဢၼ်ၼႆႉၵေႃႈ ပိူဝ်ႈသင်ၼႆ ၵွပ်ႈပိူဝ်ႈႁဝ်းၼႆႉ ၵုမ်ႇဢဝ်လွင်ႈတၢင်းလင် မႃးဝူၼ်ႉယူႇတိၵ်းတိၵ်းဝႃႈ ႁဝ်းလႆႈႁဵတ်းၽိတ်းႁဵတ်းပိူင်ႈသင်ဝႆႉၵေႃႈယဝ်ႉဢႃႈ၊ လွင်ႈဢၼ်ႁဝ်းဢမ်ႇဝူၼ်ႉလီ တၢင်းလင်ပူၼ်ႉမႃးၼၼ်ႉၵေႃႈယဝ်ႉဢႃႈ၊ လွင်ႈဢၼ်ႁဝ်းလႆႈလၢတ်ႈၵႂႃႇ ဢၼ်မၼ်းဢမ်ႇလီၼၼ်ႉၼႆၵေႃႈ တၢင်းလင်ပူၼ်ႉမႃးၼၼ်ႉလႄႈသင်၊ ၵၢၼ်တီႈဢၼ်ႁဝ်းႁဵတ်းယူႇ လွင်ႈတၢင်းဢၼ်ဢမ်ႇလီ တၢင်းလင်ပူၼ်ႉမႃးၼၼ်ႉလႄႈသင်ၼႆၵေႃႈ ယႃႇပေဢဝ်မႃးဝူၼ်ႉဝႃႈ။ တီႈလီမၼ်းသုတ်းသဵင်ႈၵႂႃႇယဝ်ႉၼႃႇ။ လွင်ႈဢၼ်ႁဝ်းဝူၼ်ႉသင်ဝႆႉၼႆႉ မၼ်းဢမ်ႇလီၵႂႃႇၼၼ်ႉ၊ လွင်ႈဢၼ်ႁဝ်းလႆႈလၢတ်ႈဝႆႉလႄႈ မၼ်းဢမ်ႇလီ ဢမ်ႇထုၵ်ႇႁူပိူၼ်ႈၼၼ်ႉ၊ လွင်ႈဢၼ်ႁဝ်းလႆႈႁဵတ်းဝႆႉလႄႈ မၼ်းၵႂႃႇတုမ်ႉတိူဝ်ႉပိူၼ်ႈၼၼ်ႉၼႆၵေႃႈ ယႃႇပေဢဝ်မႃးဝူၼ်ႉၶိုၼ်းဢၼ်ၵဝ်ႇဢႃႈ။ ပွင်ႇဝႃႈ ႁဝ်းပေႃးမႃးဝူၼ်ႉၶိုၼ်းဢၼ်ၵဝ်ႇၼႆႉ မၼ်းယင်းတိုၵ်ႉထုၵ်ႇၼီႈယူႇ၊ ၼီႈၵဝ်ႇၼႆႉ ဢမ်ႇပႆႇသၢႆႈတႅၼ်းၶိုၼ်းလႆႈဝႃႈ၊ ယင်းတိုၵ်ႉမီးၼီႈယူႇဝႃႈ။ ပေႃးဢဝ်လွင်ႈၵဝ်ႇမႃးဝူၼ်ႉတိၵ်းတိၵ်း ၽွၼ်းၸႃႉမၼ်းၼႆႉ သမ်ႉပဵၼ်ႁိုဝ်ၼႆ ပေႃးၵုမ်ႇၵႃႈဢဝ်လွင်ႈၵဝ်ႇမႃးဝူၼ်ႉယူႇတိၵ်းတိၵ်း ဢၼ်တီႈမၼ်းမီးၼမ်ႉတွၼ်းၽွၼ်းလီသင်ၼၼ်ႉ ၼိုင်ႈ တၢၼ်ႇတီႈၼၢၼ်းထဝ်ႈၵေႃႈ ၸဵဝ်းထဝ်ႈ၊ သွင် တၢၼ်ႇတီႈပဵၼ်ယေႃးၵႃႇၵႄႇၵေႃႈ ပဵၼ်ယေႃးၵႃႇၼမ်ဝႃႈ၊ သၢမ် တၢၼ်ႇတီႈၼၢၼ်းတၢႆၵေႃႈ သမ်ႉၸဵဝ်းတၢႆဝႃႈ။ ပွင်ႇဝႃႈ မၼ်းဢမ်ႇလီၼၼ်ႉၼႃႇ။ ၵူၼ်းႁဝ်းၼႆႉ ပေႃးၶႂ်ႈၼၢၼ်းထဝ်ႈ ယဝ်ႉၵေႃႈ ပၢႆးယူႇလီၶႅမ်ႉ ယဝ်ႉၵေႃႈ ၼၢၼ်းတၢႆ ဢၼ်ဝႃႈၼၼ်ႉ တီႈလႄႈဝႃႈ ယႃႇပေဢဝ်လွင်ႈၵဝ်ႇမႃးဝူၼ်ႉၼၼ်ႉ၊ လွင်ႈဢၵုသူဝ်ႇၵေႃႈ ႁဝ်းဝႃႈ လွင်ႈတၢင်းမိူၵ်ႈတုၸရိူၵ်ႈဢၼ်ၵဝ်ႇ တီႈဢၼ်ႁဝ်းယၢမ်ႈဝူၼ်ႉ ယၢမ်ႈလၢတ်ႈ ယၢမ်ႈႁဵတ်းဝႆႉၼၼ်ႉၼႆၵေႃႈ ယႃႇပေဢဝ်ၶုၵ်းၸႂ်လႆႈ ၶႆႈၸႂ်ထိုင်မၼ်းဝႃႈ။ ပေႃးပဵၼ်ၼၼ်မႃးတႄႉၼႆၵေႃႈ ၵူၼ်းႁဝ်းၼႆႉၵေႃႈ မၼ်းတေတၢမ်တၢႆၸွမ်းဢႃႇယုဢသၢၵ်ႈမၼ်းဝႃႈ။ ဢမ်ႇၸႂ်ႈဝႃႈ ဢမ်ႇတၢႆတႄႉ ဢမ်ႇၸႂ်ႈၼင်ႇၵဝ်ႇၼႃႇ။ တၢႆၵေႃႈ ႁႂ်ႈမၼ်းပေႃးၵိုင်ႇတၢၼ်ႇ ဢၼ်ဢသၢၵ်ႈႁဝ်းယွၼ်းမႃးၼၼ်ႉၼႃႇ။ ၵၢပ်ႈလႂ်ၵၢပ်ႈၼၼ်ႉ ပေႃးၵၢပ်ႈမိူဝ်ႈၽြႃးပဵၼ်ၸဝ်ႈႁဝ်းၵေႃႈ 120 ၼၼ်ႉၼႃႇ၊ ပေႃးၵၢပ်ႈႁဝ်းမိူဝ်ႈလဵဝ်တႄႉၵေႃႈ 80 90 ၼၼ်ႉၼႃႇ။ ႁႂ်ႈမၼ်းပေႃးတၢႆတၢမ်းဢသၢၵ်ႈဢႃႇယုႁဝ်းၼေႃႈ။ ဢသၢၵ်ႈယၢဝ်းယူႇ ၵူၺ်းၵႃႈ သမ်ႉယူႇလီၵေႃႈ သမ်ႉလီဢသၢၵ်ႈယၢဝ်းၼင်ႇၵဝ်ႇ။ ပေႃးဢသၢၵ်ႈယၢဝ်းၵေႃႈ လူဝ်ႇလႆႈမီးႁႅင်း လူဝ်ႇလႆႈၵိၼ်ၶဝ်ႈဝၢၼ် လူဝ်ႇလႆႈၼွၼ်းလပ်းလီ လူဝ်ႇလႆႈမီးႁႅင်း မၼ်းၸင်ႇလႆႈၵိုင်ႇတၢၼ်ႇ ဢသၢၵ်ႈယၢဝ်းဢႃႈ။ ဢသၢၵ်ႈယၢဝ်း သမ်ႉယူႇလီၵေႃႈ တုၵ်ႉၶဝႆႉၼင်ႇၵဝ်ႇ၊ သမ်ႉၵိၼ်သင်ပၼ်ၵေႃႈ သမ်ႉတုၵ်ႉၶဝႆႉၼင်ႇၵဝ်ႇ။ ၵွပ်ႈပိူဝ်ႈၼၼ် ပေႃးဢသၢၵ်ႈယၢဝ်းၵေႃႈ သမ်ႉလူဝ်ႇလႆႈမီးႁႅင်းဝႃႈ။ ဢသၢၵ်ႈယၢဝ်း ယူႇလီၵိၼ်ဝၢၼ်ယူႇ ၵူၺ်းၵႃႈ သမ်ႉမီးႁႅင်း သမ်ႉလႆႈၵၢၼ်းဢဝ်တႄႉၵေႃႈ တုၵ်ႉၶၼင်ႇၵဝ်ႇ၊ ၼၼ်ႉၵေႃႈ ဢမ်ႇလီဢသၢၵ်ႈယၢဝ်းၼင်ႇၵဝ်ႇ။ ႁဝ်းႁၼ်ၵူၼ်းမၢင်ၵေႃႉၼႆႉ ဢသၢၵ်ႈယၢဝ်းတႄႉ ၵူၺ်းၵႃႈ ဢမ်ႇၸၢင်ႈၸွႆႈတူဝ်ၸဝ်ႈၵဝ်ႇဢႃႈ၊ ပေႃးလႆႈၵၢၼ်းဢဝ်ၼႃႇ ပေႃးလႆႈၼွၼ်းၵိၼ်ဢဝ်ၸိူင်ႉၼၼ်ၵေႃႈ မၼ်းၵေႃႈလီၵူဝ်ဢႃႈ လီဢိမ်ႇလီဝိူဝ်ႇၼႃႇ ၵူဝ်ၼႃႇ တုၵ်ႉၶၼႃႇ။ ပေႃးပဵၼ်ၼၼ်တႄႉၵေႃႈ ၵူၼ်းႁဝ်းၼႆႉၼႆႉ ပေႃးဢသၢၵ်ႈယၢဝ်းၼႆႉၵေႃႈ လူဝ်ႇမီးႁႅင်းၸွမ်းၵွၼ်ႇဝႃႈ ၸင်ႇတေၵိုင်ႇတၢၼ်ႇဢသၢၵ်ႈယၢဝ်းဢႃႈ။ ပေႃးဢသၢၵ်ႈယၢဝ်းယဝ်ႉ မီးႁႅင်းယဝ်ႉၼႆ သမ်ႉလူဝ်ႇလႆႈၵိၼ်ၶဝ်ႈဝၢၼ်ဝႃႈ။ ပေႃးၵိၼ်ၶဝ်ႈဝၢၼ်ယဝ်ႉၼႆၵေႃႈ လူဝ်ႇလႆႈၼွၼ်းလပ်းလီဝႃႈ။ ၵူၼ်းႁဝ်းၼႆႉ မၢင်ပွၵ်ႈ ပေႃးမၼ်းပဵၼ်မႃးၼႆႉ ဢမ်ႇၸၢင်ႈၼွၼ်းဢႃႈ တင်းၶိုၼ်းၼႆႉ။ မၼ်းၶၢင်းၸဵပ်း ၶၢင်းၵူၼ်ႈ ၶၢင်းၶိုၼ်ႈ ဢမ်ႇၸၢင်ႈၼွၼ်းလပ်းလီလီၼႆၵေႃႈ ၸၢင်ႈမီးၼႃႇၼေႃႈ။ ၵွပ်ႈပိူဝ်ႈၼၼ် ဢၼ်ၼႆႉၵေႃႈ ပေႃးႁဝ်းမေႃၸႂ်ႉၼႆၵေႃႈ ပဵၼ်ၼမ်ႉတွၼ်းၽွၼ်းလီ ပုၼ်ႈတႃႇဢၼ်ႁဝ်းၵိူတ်ႇမႃး ၽဝၸၢတ်ႈပၢၼ်ၼိုင်ႈလႄႈ ႁႂ်ႈမၼ်းပေႃးၵိုင်ႇတၢၼ်ႇ ဢၼ်ႁဝ်းလႆႈမႃးၵိူတ်ႇပဵၼ်ၵူၼ်း ၼင်ႇႁိုဝ်လႄႈ မၼ်းတေပဵၼ်ၼမ်ႉတွၼ်းၽွၼ်းလီ ၼႂ်းၽဝၸၢတ်ႈၼႆႉလႄႈ ၽဝၸၢတ်ႈတၢင်းၼႃႈၼၼ်ႉၼႆၵေႃႈ မၼ်းမီးတီႈႁဝ်းႁဵတ်းၵူၺ်းၼင်ႇၵဝ်ႇ။ ၽႂ်ဢမ်ႇႁဵတ်းပၼ်ႁဝ်းဢႃႈ။ မီးတီႈႁဝ်းလူဝ်ႇမေႃယူႇမေႃသဝ်းဝႆႉၼင်ႇၵဝ်ႇဢႃႈ။ ပေႃးႁဝ်းမေႃယူႇမေႃသဝ်း မေႃၵိၼ်မေႃဝႃႈ မေႃဝူၼ်ႉဢၼ်ထုၵ်ႇတီႈဝူၼ်ႉ မေႃလၢတ်ႈဢၼ်ထုၵ်ႇတီႈလၢတ်ႈ မေႃႁဵတ်းဢၼ်ထုၵ်ႇတီႈႁဵတ်းၼႆၵေႃႈ တၢၼ်ႇတီႈဢသၢၵ်ႈပွတ်းၼႆၵေႃႈ ဢသၢၵ်ႈယၢဝ်းဢႃႈ။ တၢၼ်ႇတီႈပဵၼ်ယေႃးၵႃႇၼမ်ၼႆၵေႃႈ ပဵၼ်ယေႃးၵႃႇၵႄႇဢႃႈ။ တၢၼ်ႇတီႈၸဵဝ်းတၢႆၵေႃႈ သမ်ႉၼၢၼ်းတၢႆၼင်ႇၵဝ်ႇ။ ဢၼ်ၼႆႉမၼ်းပဵၼ်ယႃၶိုၵ်ႉတွၼ်းဢၼ်ၼိုင်ႈဝႃႈ ဢၼ်ပၢႆးၸႂ် ဢၼ်ႁဝ်းထုၵ်ႇလီမေႃဝူၼ်ႉဝၢင်းတူဝ်ဝၢင်းၸႂ်လႆႈၼၼ်ႉၼႆႉ ၽြႃးပဵၼ်ၸဝ်ႈႁေႃးဝႆႉပၼ်တီႈၸဝ်ႈဢႃႇၼၼ်ႇတႃႇ။ ၸဝ်ႈဢႃႇၼၼ်ႇတႃႇၵေႃႈ သမ်ႉထၢမ်မၼ်းၼႃႇၼေႃႈ။ ၵူၼ်းႁဝ်းၼႆႉ ၵွပ်ႈပိူဝ်ႈသင်လႄႈ ဢသၢၵ်ႈယၢဝ်း၊ ၵွပ်ႈပိူဝ်ႈသင် သမ်ႉဢသၢၵ်ႈပွတ်း၊ ၵွပ်ႈပိူဝ်ႈသင် ယေႃးၵႃႇၵူၼ်းၼႆႉ ပဵၼ်ၼမ်။ ၸိူင်ႉၼႆ ၸဝ်ႈဢႃႇၼၼ်ႇတႃႇႁဝ်း သမ်ႉဝႃႈ သမ်ႉမီးလၢႆးသင်ၶႃႈ ၽြႃးပဵၼ်ၸဝ်ႈႁဝ်း ၼင်ႇႁိုဝ်လႄႈ ပေႃးတေဢမ်ႇပဵၼ်ယေႃးၵႃႇၼမ်ၼၼ်ႉ ၼင်ႇႁိုဝ်လႄႈ ပေႃးတေဢမ်ႇၸဵဝ်းတၢႆၼၼ်ႉလႄႈသင်၊ ၼင်ႇႁိုဝ်လႄႈ ပေႃးတေမီးဝႃႇမီးႁႅင်းလႄႈ ယူႇလႆႈၵႂႃႇ ႁႂ်ႈမၼ်းပေႃးၵိုင်ႇတၢၼ်ႇဢသၢၵ်ႈၸဝ်ႈၵဝ်ႇၼႆႉ ၼႆႉ ၽြႃးပဵၼ်ၸဝ်ႈႁဝ်း ၸင်ႇတေၶႆႈၼႄလွင်ႈတၢင်း ဢၼ်တီႈႁဝ်းလၢတ်ႈမႃးမိူဝ်ႈၸဝ်ႉၼၼ်ႉၼႃႇ။ ဢၼ်ၼႆႉ မၼ်းပဵၼ်ၶေႃႈထမ်းၵႂၢမ်းသွၼ်ပုတ်ႉထၸဝ်ႈႁဝ်း။ ႁဝ်းၵေႃႈ ပေႃးဢဝ်ၸႂ်ႉၼႆၵေႃႈ ႁဝ်းၵေႃႈတေလႆႈၵတ်းယဵၼ်ၵႂႃႇ ဝၼ်းတႃႇမိူဝ်းၼႃႈၼင်ႇၵဝ်ႇ။ ၵွပ်ႈပိူဝ်ႈဢီႈသင်ၵေႃႈယဝ်ႉ ယႃႇတၢင်းလင် တီႈဢၼ်ႁဝ်းလႆႈဢမ်ႇႁဵတ်းဝႆႉၼႆႉ ၵူၼ်းႁဝ်းၼႆႉ မၼ်းၽိတ်းၼႆႉ ဢမ်ႇမီးၵေႃႉ၊ ၵူၼ်းႁဝ်းၼႆႉ မၼ်းဢမ်ႇမိူၵ်ႈ ဢမ်ႇမီးၵေႃႉ။ ၵွပ်ႈပိူဝ်ႈႁဝ်းလႆႈမိူၵ်ႈလႆႈၽိတ်းမႃးယဝ်ႉၼႆလႄႈ ႁဝ်းတေမႃးၶတ်းၸႂ် ၼင်ႇႁိုဝ်လႄႈ ႁဝ်းတေဢမ်ႇမိူၵ်ႈထႅင်ႈ ဢမ်ႇၽိတ်းထႅင်ႈၼၼ်ႉၼႃႇ။ ပေႃးႁဝ်းပဵၼ်ၵူၼ်းလီတႄႉၵေႃႈ ႁဝ်းၵႂႃႇၸွမ်းပုတ်ႉထၸဝ်ႈၶဝ်မူတ်းယဝ်ႉဝႃႈ ႁဝ်းတေဢမ်ႇမႃးၶၢမ်ႇ မႃးထူပ်းမႃးၺႃးၵၼ်ၼႃႇ။ ၵွပ်ႈပိူဝ်ႈႁဝ်းယင်းတိုၵ်ႉမိူၵ်ႈတိုၵ်ႉလိူင်ႇယူႇလႄႈ ယင်းတိုၵ်ႉလႆႈမႃးထူပ်းၺႃးၵၼ်ယူႇမိူဝ်ႈလဵဝ်ၼႆႉ။ သင်ဝႃႈႁဝ်းပဵၼ်ၵူၼ်းလီ ၵူၼ်းထွတ်ႈ ၵူၼ်းမျၢတ်ႈတႄႉၼႆၵေႃႈ ၵႂႃႇၸွမ်းၽြႃးပဵၼ်ၸဝ်ႈၶဝ်မူတ်းယဝ်ႉ၊ ၵႂႃႇၸွမ်းၸဝ်ႈရႁၢၼ်းတႃႇဢရိယႃႇၶဝ်မူတ်းယဝ်ႉ။ ၵွပ်ႈပိူဝ်ႈႁဝ်းယင်းပဵၼ်ၵူၼ်းလီတႄႉတႄႉ ႁဝ်းယင်းတိုၵ်ႉမိူၵ်ႈတိုၵ်ႉလိူင်ႇယူႇၼႃႇ။ ယူႇလၢႆလႄႈ ဢၼ်ႁဝ်းမႃးႁဵတ်းၵၢၼ်တြႃးၼႆႉ ၼင်ႇႁိုဝ်လႄႈ ႁဝ်းတေဢမ်ႇမိူၵ်ႈဢမ်ႇလိူင်ႇ ၼင်ႇႁဝ်းတေပဵၼ်ၽူႈလီၵူၼ်းမျၢတ်ႈ တီႈဢၼ်ႁဝ်းၶႂ်ႈမႃးမိူဝ်ႈၸဝ်ႉၼၼ်ႉၼႆၵေႃႈ တၢင်းလင်ၼႆႉၵေႃႈ ဢၵျူဝ်းၽွၼ်းႁၢႆႉမၼ်းၼႆႉ ပေႃးႁဝ်းၵုမ်ႇၵႂႃႇဝူၼ်ႉတၢင်း ဢၼ်ႁဝ်းလႆႈႁဵတ်းၽိတ်းႁဵတ်းပိူင်ႈ ႁဵတ်းၵႂႃႇယဝ်ႉၵႂႃႇယဝ်ႉဢၼ်ၼႃႇ မၼ်းထုၵ်ႇလီဢဝ်မႃးဝူၼ်ႉၶိုၼ်းဝႃႈ လွင်ႈဢၼ်လီၼၼ်ႉ ၶႂ်ႈဝႃႈၸိူင်ႉၼၼ်ၵႃႈ လွင်ႈဢၼ်ၸႂ်တီႈမၼ်းပဵၼ်ယူႇၼၼ်ႉ။ ၵမ်းၼႆႉ ထမ်ႇမတႃႇၶွင်ၸႂ်ဢၼ်ဝႃႈၼႆႉ မၼ်းတေၵႂႃႇထိင်းလႆႈၸိူဝ်းလႃႇ မၼ်းဢမ်ႇလႆႈ။ မၼ်းဢမ်ႇလႆႈသေတႃႉၼႆၵေႃႈ ႁူႉႁၼ်တၼ်းၸွမ်းတီႈဢၼ်မၼ်းပဵၼ်ဢႃႈ တၢင်းလင်လႄႈသင် တၢင်းၼႃႈလႄႈသင်။ ၵူၺ်းၵႃႈ ၵူၼ်းႁဝ်းၼႆႉၼႆႉ သမ်ႉၵႆႉဢဝ်လွင်ႈတၢင်းၼႃႈမႃးဝူၼ်ႉ ပဵၼ်လွင်ႈတၢင်းသိူဝ်းၸႂ် ထၢင်ႇယႂ်ႇတၢင်းၼႃႈ ပိူၼ်ႈဝႃႈၼၼ်ၼႃႇ၊ ထၢင်ႇလဵၵ်ႉတၢင်းလင် ၵိုတ်းၽိတ်းတၢင်းလင် သမ်ႉထၢင်ႇယႂ်ႇတၢင်းၼႃႈၼၼ်ၼႃႇ။ မၼ်းမိူၼ်ၵူၼ်းသိုဝ်ႉထီႇၼၼ်ႉၼႃႇၼေႃႈ။ မိူၼ်ၵူၼ်းလဵင်ႉထီႇ သိုဝ်ႉထီႇၼၼ်ႉၼႃႇ။ ပွၵ်ႈၼႆႉဢမ်ႇလႆႈ ပွၵ်ႈထီႇမႃးၵွၼ်ႇၵႃႈၼႆႉ ပေႃးဝႃႈၸမ်ဝၼ်းထီႇဢွၵ်ႇမၼ်းတႄႉၵေႃႈ ထီႇထီႇၼႆႉ သမ်ႉၸၢမ်းဝႆႉလူး။ ထၢင်ႇဢၼ်ၼႆႉ ထၢင်ႇဢၼ်ၼၼ်ႉၼႃႇ။ ထိုင်ဢွၵ်ႇမႃးသမ်ႉတိူဝ်ႉ ပွၵ်ႈထီႇမႃးၵွႆးၵႃႈ တေလႆႈဢွၵ်ႇၵႃႈ တေတိူဝ်ႉၵႃႈ ပေႃးၵၢမ်ႇလီမႃးၼႆႉ ႁၢႆသေၼႃႇ တီႈၵၼ်ၼႃႇ။ တီႈတႄႉ မၼ်းၸူၼ်ႁဝ်း ၵူႈဝၼ်းၵူႈဝၼ်း ႁဝ်းဢမ်ႇႁူႉတူဝ်ၼၼ်ႉၼႃႇၼေႃႈ။ ၸူၼ်တၢင်းႁူဝ် ၸူၼ်တၢင်းႁႃႈ ၸူၼ်တၢင်းႁူးလင် ၸူၼ်တၢင်းတူဝ် ၸူၼ်တၢင်းၸႂ် ၸူၼ်ႁဝ်းၵူႈဝၼ်းၵူႈဝၼ်းၼၼ်ႉၼႃႇ။ ဢၼ်ၸူၼ်ယႂ်ႇလိူဝ်ပိူၼ်ႈၼႆႉ လိူၼ်သွင်ပွၵ်ႈၼၼ်ႉၼႃႇ ဢၼ်မၼ်းၸူၼ်ႁဝ်းၼႆႉ။ ၵွပ်ႈပိူဝ်ႈၼၼ်ၼႆလႄႈ မၼ်းၸၢင်ႈပဵၼ်ၵႂႃႇၸိူင်ႉၼၼ်ၼႆႉၼႃႇ။ မိူၼ်ၼင်ႇ ထၢင်ႇယႂ်ႇတၢင်းၼႃႈၼၼ်ႉၼႆႉ ဢၼ်ႁဝ်းလၢမ်းႁူႉဝႃႈ မိူၼ်ၼင်ႇဢၢပ်ႈ မိူၼ်ၼင်ႇတီႈမိူၼ်ၸႂ်ႁဝ်း ၵူႈၸိူဝ်ႉၵူႈလွင်ႈၼင်ႇၵဝ်ႇ တၢင်းၼႃႈတႄႉ ဢၼ်ႁဝ်းထၢင်ႇဝႆႉတႄႉ ဢၼ်ႁဝ်းဢၢၼ်းဝႆႉတႄႉၵေႃႈ မိူဝ်ႈၽုၵ်ႈလႄႈသင် မိူဝ်ႈႁိုဝ်းလႄႈသင် ဝူင်ႈလႄႈသင် လိူၼ်လႄႈသင် ၼႃႈလႄႈသင် ၸိူဝ်းၼႆႉ ႁဝ်းၵေႃႈယုမ်ႇယမ်ဝႃႈ ၵၢမ်ႇႁဝ်းၼႆႉ တေလီဝၼ်းၼိုင်ႈၸဝ်ႉၸဝ်ႉ၊ ႁဝ်းတေပဵၼ်ၵူၼ်းၵၢမ်ႇလီဝၼ်းၼိုင်ႈၸဝ်ႉၸဝ်ႉ။ ၵွပ်ႈပိူဝ်ႈႁဝ်းထၢင်ႇယႂ်ႇဝႆႉတၢင်းၼႃႈၼႆလႄႈ ၵူၼ်းဢၼ်ဝူၼ်ႉလွင်ႈတၢင်းၼႃႈၼႆႉၼႆႉ မိူၼ်ၼင်ႇၵူၼ်းတိုၵ်ႉၼွၼ်းလပ်းယူႇ ပဵၼ်ၼင်ႇၵဝ်ႇ။ ဢၼ်ႁဝ်းဝူၼ်ႉ မိူၼ်ၼင်ႇၵူၼ်းၼွၼ်းလပ်းဝႃႈ မိူၼ်ၵူၼ်းၼွၼ်းၾၼ်ဝႃႈ။ သင်ဝႃႈမၼ်းၼွၼ်းလပ်းၾၼ်လီၼႆၸိုင် မၼ်းဢမ်ႇၶႂ်ႈတိုၼ်ႇၼႃႇ။ ၵွပ်ႈပိူဝ်ႈမၼ်းၾၼ်လီၼႃႇလႄႈ မၼ်းပေႃးဢမ်ႇၶႂ်ႈတိုၼ်ႇၼႃႇ။ ထိုင်တီႈမိုၼ်းတႃမႃးတႄႉၼႆၵေႃႈ ႁၢႆမူတ်း ဢမ်ႇမီးသင်တႄႉ။ ဢၼ်ႁဝ်းၵႂႃႇဝူၼ်ႉတၢင်းၼႃႈၼႆႉၵေႃႈ မိူၼ်ၵူၼ်းၼွၼ်းလပ်းၼၼ်ႉၼႃႇ၊ မၼ်းဢမ်ႇပဵၼ်သင်တႄႉ ဢမ်ႇမီးသင်တႄႉ။ မၼ်းမိူၼ်ၸိူင်ႉၼၼ်ၼင်ႇၵဝ်ႇဢႃႈ။ ပေႃးႁဝ်းၵုမ်ႇၵႃႈၵႃႈထၢင်ႇယႂ်ႇတၢင်းၼႃႈၼႆႉ မိူၼ်ၼင်ႇႁဝ်းတိုၵ်ႉထုၵ်ႇၼီႈၵဝ်ႇၵေႃႈ ဢမ်ႇပႆႇသၢႆႈတႅၼ်းလႆႈၶိုၼ်း တၢင်းလင်တႄႉ ႁဝ်းၵုမ်ႇဢဝ်မႃးဝူၼ်ႉပဵၼ်တၢင်းတုၵ်ႉၶ ႁွင်ႉဝႃႈပဵၼ်ၼီႈၵဝ်ႇဝႃႈၼၼ်။ ၼီႈမႂ်ႇၵေႃႈ သမ်ႉပေႃးလူဝ်ႇၶိုင်ပွင်ၵၢၼ်ႁဵတ်းထႅင်ႈယဝ်ႉၼႆဝႃႈ။ ဢၼ်ႁဝ်းဝူၼ်ႉတၢင်းၼႃႈၼၼ်ႉ ပဵၼ်ၼီႈမႂ်ႇဝႃႈၼၼ်။ ၼီႈၵဝ်ႇၵေႃႈ ဢမ်ႇသၢႆႈတႅၼ်းၶိုၼ်းလႆႈ၊ ၼီႈမႂ်ႇသမ်ႉၵေႃႈ ပေႃးလူဝ်ႇၶိုင်ၵၢၼ် တႃႇတေဢဝ်ထႅင်ႈယဝ်ႉၼႆ။ ၸင်ႇဝႃႈ ဢလၢင်းတီႈႁဝ်းလႆႈမႃးၼႆႉ မၼ်းၵိုင်ႇဝႃႈပဵၼ်ဢလၢင်းႁေတႃႉ မၼ်းသုမ်းယူႇတိၵ်းတိၵ်းၼၼ်ႉၼေႃႈ။ ၸင်ႇဝႃႈ ပေႃးၶႂ်ႈမီးဢလၢင်းလႄႈ ၶႂ်ႈလႆႈတိုၼ်းၼၼ်ႉဝႃႈၼၼ်ႉ တၢင်းလင်ၵေႃႈယဝ်ႉယဝ်ႉ၊ ႁဝ်းတေဢမ်ႇသိုပ်ႇႁဵတ်းထႅင်ႈယဝ်ႉဢႃႈ၊ လွင်ႈဢၼ်ဢမ်ႇလီၵေႃႈယဝ်ႉဢႃႈ။ တၢင်းၼႃႈၼႆႉ ပဵၼ်ႁိုဝ်မႃးႁိုဝ်ၵေႃႈယဝ်ႉ၊ ပေႃးႁဝ်းၶႂ်ႈပဵၼ်လီၼႆႉ ႁဝ်းလူဝ်ႇႁဵတ်းပၸ်ႉၸုပၼ်ႇ ၽွင်းယၢမ်းမိူဝ်ႈလဵဝ်။ ႁဝ်းလူဝ်ႇလႆႈၵႆႉႁဵတ်းၽွင်းယၢမ်းမိူဝ်ႈလဵဝ် ႁဝ်းၸင်ႇတေပဵၼ်လီလႆႈဝၼ်းတၢင်းၼႃႈ။ ယႃႇပေၵုမ်ႇၵႃႈဢဝ်ၵၢမ်ႇဝႃႈ ႁဝ်းၵေႃႈသမ်ႉလူဝ်ႇလႆႈႁဵတ်းၵၢၼ်မၼ်းၸွမ်းၵွၼ်ႇ။ ၵွၼ်ႇဢၵျူဝ်းမၼ်းၼႆႉ မၼ်းတိုၼ်းတေလႆႈမၼ်ႈမၼ်ႈ၊ ယႃႇပေမုင်ႈမွင်း ၶႂ်ႈလႆႈဢၵျူဝ်းမၼ်းၼႆႉ ႁႂ်ႈႁဝ်းလႆႈႁဵတ်း ၼႂ်းၽဝၸၢတ်ႈ ၼႂ်းပၸ်ႉၸုပၼ်ႇၼႆႉ ႁႂ်ႈမၼ်းလီတီႈသုတ်းၼၼ်ႉၼႃႇ။ ပေႃးႁဝ်းမေႃၶုၵ်းၸႂ်လႆႈ ၼႂ်းပၸ်ႉၸုပၼ်ႇ ၽွင်းယၢမ်းမိူဝ်ႈလဵဝ်ၼႆႉၼႆၵေႃႈ ပွင်ႇဝႃႈ ဢလၢင်းႁဝ်းၼႆႉမီးယဝ်ႉဢႃႈ။ ဢၼ်ႁဝ်းဢမ်ႇပႆႇယၢမ်ႈႁဵတ်းၵေႃႈ ႁဝ်းၵေႃႈႁဵတ်း၊ ဢၼ်ႁဝ်းဢမ်ႇယၢမ်ႈၵျၢင်ႉၵေႃႈၵျၢင်ႉ၊ ဢၼ်ဢမ်ႇယၢမ်ႈၵမ်ၵေႃႈၵမ်မႃးၼႆ ပွင်ႇဝႃႈ ဢလၢင်းၵေႃႈလႆႈ ၼမ်ႉမျၢတ်ႈၵေႃႈလႆႈ။ ပေႃးမီးဢလၢင်းယဝ်ႉ ဢမ်ႇၵႃးမီးၼမ်ႉမျၢတ်ႈယဝ်ႉၵေႃႈ ႁဝ်းဢမ်ႇမႆႈၸႂ်ဢႃႈ၊ ၵႂႃႇယူႇဝၢၼ်ႈလႂ်မိူင်းလႂ်ၵေႃႈ ႁဝ်းဢမ်ႇထုၵ်ႇၼီႈပိူၼ်ႈၼႃႇ။ ပေႃးႁဝ်းၵႂႃႇယူႇဝၢၼ်ႈလႂ်မိူင်းလႂ် ႁဝ်းၵုမ်ႇၵႃႈထုၵ်ႇၼီႈပိူၼ်ႈတိၵ်းတိၵ်း။ ပေႃးပိူၼ်ႈၵႂႃႇၺႃးသႂ်ႇႁဝ်း ထူပ်းသႂ်ႇႁဝ်းၼႆ ပိူၼ်ႈတေယွၼ်းၼီႈႁဝ်းဢႃႈ။ လိူဝ်သေၼၼ်ႉၵေႃႈ ပေႃးတၢႆၵႂႃႇ သမ်ႉတေလႆႈၵႂႃႇၶိုၼ်းၸႂ်ႉၼီႈၵဝ်ႇၸဝ်ႈၵဝ်ႇ တီႈလႆႈႁဵတ်းဝႆႉၼင်ႇၵဝ်ႇ မၼ်းဢမ်ႇယဝ်ႉဢႃႈ။ ထၢင်ႇဝႃႈတၢႆယဝ်ႉပူၼ်ႉ မၼ်းဢမ်ႇပူၼ်ႉၼႃႇ၊ မၼ်းသမ်ႉတေလႆႈၵႂႃႇထူပ်းၺႃးၼီႈတီႈတူဝ်ၸဝ်ႈၵဝ်ႇလႆႈႁဵတ်းဝႆႉၼၼ်ႉ။ ၵွပ်ႈပိူဝ်ႈၼၼ် ၼႂ်းၵၢၼ်တြႃးၼႆႉၵေႃႈ မိူၼ်ၼၼ်ၼင်ႇၵဝ်ႇ။ ၶိုဝ်းႁဝ်းပေႃးလႆႈဢလၢင်း ႁဵတ်းဢၼ်လႂ်ၵေႃႈ ႁဵတ်းႁႂ်ႈမၼ်းထိုင်တီႈ၊ လၢင်ႉဝၢၼ်ႇၵေႃႈလၢင်ႉႁႂ်ႈမၼ်းမူတ်းမူတ်း၊ ဢၢပ်ႇၼမ်ႉၵေႃႈ ဢၢပ်ႇႁႂ်ႈၼမ်ႉ ႁႂ်ႈမၼ်းမူတ်းမူတ်းသႂ်သႂ်၊ သၵ်ႉၽႃႈ သၵ်ႉၶူဝ်းသၵ်ႉလဵင်းၵေႃႈ သၵ်ႉႁႂ်ႈမၼ်းပေႃးႁႅင်ႈၼၼ်ႉၼႃႇ။ ပတ်ႉပတ်ႉၽဵဝ်ႈၽဵဝ်ႈၵေႃႈ ႁႂ်ႈမၼ်းပေႃးၸိုၼ်ႈပွတ်ႇၶၢဝ်သႂ်၊ ႁဵတ်းဢၼ်လႂ်ၵေႃႈ ႁဵတ်းႁႂ်ႈမၼ်းယဝ်ႉ ၵမ်းလႂ်ၵမ်းၼၼ်ႉ။ ၼင်ႈတြႃးၼႆႉၵေႃႈ မိူၼ်ၼၼ်ၼင်ႇၵဝ်ႇ။ 2 ၸူဝ်ႈမူင်း 2 ၼႃႇရီႇၼႆႉၼႆၵေႃႈ ႁဵတ်းႁႂ်ႈမၼ်းလႆႈ။ ပွင်ႇဝႃႈ ႁဵတ်းၵၢၼ်ဢၼ်လႂ်ၵေႃႈ ႁႂ်ႈမၼ်းယဝ်ႉၵၢၼ်ဢၼ်ၼၼ်ႉၵွၼ်ႇ။ ဢၵျူဝ်းၽွၼ်းလီဢၼ်ဝႃႈၼႆႉ ႁဝ်းဢမ်ႇလူဝ်ႇမုင်ႈမွင်း၊ ပေႃးႁဝ်းႁဵတ်းၼႆ မၼ်းတိုၼ်းၸိုၼ်ႈပွတ်ႇၶၢဝ်သႂ်၊ မၼ်းတိုၼ်းၶႅမ်ႉ မၼ်းတိုၼ်းမႂ်ႇ မၼ်းတိုၼ်းၸိုၼ်ႈပွတ်ႇယူႇ မၼ်းတိုၼ်းၸိုၼ်ႈပွတ်ႇၶၢဝ်သႂ်ယူႇတိၵ်းတိၵ်းၼၼ်ႉၼႃႇ။ ပေႃးႁဝ်းၵႆႉႁဵတ်းၵၢၼ် ၵႆႉပတ်ႉၵႆႉၽဵဝ်ႈၵေႃႈ မၼ်းၵေႃႈပၢင်ႇ မၼ်းၵေႃႈၸိုၼ်ႈပွတ်ႇၶၢဝ်သႂ်။ ပေႃးႁဝ်းဢမ်ႇၵႆႉပတ်ႉၵႆႉၽဵဝ်ႈ မၼ်းၵေႃႈပဵၼ်ႁူၵ်ႉပဵၼ်ဝိူဝ် ပဵၼ်ယေးယႃယိုၵ်းယၵ်းဢၼ်လႄႈ ပဵၼ်ဢၼ်ဝႅၼ်ႁၢင်ႈဢၼ်ၸႃႉယူႇတိၵ်းတိၵ်းၼႃႇ။ ပေႃးႁဝ်းၵႆႉလုမ်းလႃးမၼ်းၼႆၵေႃႈ မၼ်းၵေႃႈတေသႂ်မႃးၼႆ။ တူဝ်ႁဝ်းၸႂ်ႁဝ်းၼႆႉၵေႃႈ မိူၼ်ၼၼ်ၼင်ႇၵဝ်ႇ။ ႁဝ်းႁဵတ်းၵၢၼ်တြႃးၼႆႉၵေႃႈ မိူၼ်ၼၼ်ၼင်ႇၵဝ်ႇ။ ႁဵတ်းႁႂ်ႈမၼ်းမၢၼ်ႇမၢၼ်ႇ၊ သွင်ၵေႃႈ ႁႂ်ႈမၼ်းလႆႈသွင်၊ ဝၼ်းလႂ်သီႇပွၵ်ႈၼႆႉ ယႃႇႁႂ်ႈမၼ်းလူႉၼႆၵေႃႈ ပေႃးပဵၼ်ၼၼ်မႃးၼႆၸိုင်ၼႆႉ ဢၼ်မၼ်းယဝ်ႉမၼ်းမီး၊ ဢၼ်မၼ်းထိုင်မၼ်းမီး၊ ဢၼ်မၼ်းမူတ်းမၼ်းမီး၊ မၼ်းတိုၼ်းမူတ်းဝၼ်းၼိုင်ႈ ထိုင်ဝၼ်းၼိုင်ႈ ႁွတ်ႈဝၼ်းၼိုင်ႈၸဝ်ႉၸဝ်ႉဢႃႈ။ မီးတီႈႁဝ်းႁဵတ်းမူတ်းမူတ်းၼႆ ႁဵတ်းသင်ၵေႃႈ ၵွပ်ႈပိူဝ်ႈၼၼ် ၸႂ်တီႈမၼ်းပဵၼ်ယူႇၼႆႉ မၢင်ပွၵ်ႈႁၼ်ယူႇဢမ်ႇဝူၼ်ႉ မၢင်ပွၵ်ႈဝူၼ်ႉယူႇဢမ်ႇႁၼ်ၼႆႉ သမ်ႉပိူင်ႈမိူၼ်ႁိုဝ် မိူၼ်ၼင်ႇၵူၼ်းတႃမွတ်ႇဝႃႈ။ ဢၼ်ႁဝ်းမႃးၼင်ႈလပ်းတႃႁႃယူႇမိူဝ်ႈလဵဝ်ၼႆႉ ဢီႈသင်ၵေႃႈဢမ်ႇႁၼ် သမ်ႉဝႃႈၸိူင်ႉၼႆ။ ၼႆႉမၼ်းပိူင်ႈမိူၼ်ၵူၼ်းတႃမွတ်ႇဝႃႈၼၼ်။ ၵွပ်ႈပိူဝ်ႈႁဝ်းႁႂ်ႈႁႃႁႂ်ႈႁၼ် သမ်ႉဝႃႈဢမ်ႇႁၼ်သင်ၼႆႉ ပဵၼ်ၵူၼ်းတႃမွတ်ႇဝႃႈ။ ၵေႃႈၼႆႁၼ်ယူႇ သမ်ႉဢမ်ႇဝူၼ်ႉဝႃႈ ပဵၼ်ၵူၼ်းငိူဝ်ႈဝႃႈၼၼ် ပဵၼ်ၵူၼ်းဢႃႉၼင်ႇၵဝ်ႇဝႃႈၼၼ်။ မွတ်ႇယဝ်ႉဢမ်ႇၵႃး သမ်ႉဢႃႉ၊ ဢႃႉယဝ်ႉဢမ်ႇၵႃး သမ်ႉငိူဝ်ႈတင်းဝႃႈ။ ႁၼ်ယူႇ ပဵၼ်သင်ၵေႃႈဢမ်ႇႁူႉ တူၺ်းယူႇတီႈၼၼ်ႈၼႃႇ။ ႁၼ်ယူႇ သမ်ႉဢမ်ႇဝူၼ်ႉၼႆႉၵေႃႈ မိူၼ်ၼၼ်ၼင်ႇၵဝ်ႇဝႃႈ။ ဝူၼ်ႉယူႇ သမ်ႉဢမ်ႇႁၼ် သမ်ႉမိူၼ်မွတ်ႇဝႃႈ။ ႁၼ်ယူႇ ဢမ်ႇဝူၼ်ႉၼႆႉ သမ်ႉမိူၼ်ငိူဝ်ႈၼင်ႇၵဝ်ႇဝႃႈ။ ပဵၼ်ၵူၼ်းဢႃႉၵူၼ်းငိူဝ်ႈၼင်ႇၵဝ်ႇဝႃႈၼၼ်။ ၸင်ႇဝႃႈ ဢၼ်ႁၼ်လူဝ်ႇဝူၼ်ႉ ဝူၼ်ႉလူဝ်ႇႁၼ်ၼၼ်ႉၼႃႇၼေႃႈ။ ၵေႃႈၼႂ်းၸႂ်တီႈမၼ်းၽုင်ႇပိဝ် ၵႃႈဝႃႈၵႃႈပဵၼ်ၼႆႉ ၵွပ်ႈပိူဝ်ႈသင်၊ ၵွပ်ႈပိူဝ်ႈဝႃႈ ၸႂ်ၼႆႉၵေႃႈ မၼ်းဢမ်ႇၸႂ်ႈၶွင်ႁဝ်း၊ မၼ်းပဵၼ်ဢၼတ်ႉတ။ တီႈယဝ်ႉမၼ်းၵေႃႈ ဢၼ်တီႈဝႃႈမႃးၼႆႉ ၵွပ်ႈပိူဝ်ႈၸႂ်ၶႂ်ႈၼမ်ဝႆႉၼိုင်ႈ၊ ၸႂ်ၼႆႉ မၼ်းၼမ်ၼႃႇ မၼ်းၵိုၼ်းၼႃႇ ၸႂ်ၼႆႉ မၼ်းမိူၼ်တူဝ် တူဝ်ၼႆႉ ၵမ်းၸဵပ်းႁူဝ် ၸဵပ်းၶႃ ၸဵပ်းမိုဝ်းၵူၺ်းလူး။ ၸႂ်ၼႆႉ မၼ်းၸႂ်ဢႃႈ ဝူၼ်ႉၵႂႃႇၵႃႈဝႃႈၵႃႈပဵၼ် ပေႃးဢမ်ႇႁူႉလွင်ႈႁူႉတၢင်း မၼ်းၵေႃႈၵႂႃႇတိၵ်းတိၵ်းဢႃႈ။ ဝူၼ်ႉတၢင်းလင် ပွင်ႇတၢင်းၼႃႈ ဝူၼ်ႉသင် လေႃးလႄးသုၼ်သၢၼ်ၵၼ် သမ်ႉဝူၼ်ႉဢၼ်ၼိုင်ႈဢၼ်ၵဝ်ႇ ဝူၼ်ႉဢၼ်မႂ်ႇ ဢၼ်မႂ်ႇ ဢဝ်မႃးဝူၼ်ႉဢၼ်ၵဝ်ႇ တိၵ်းတိၵ်းဢႃႈ လေႃးလႄးသုၼ်သၢၼ်ၵၼ် ၵႂႃႇတိၵ်းတိၵ်း။ ပိူၼ်ႈၸင်ႇတေႁွင်ႉပဵၼ်သင်ႇၶႃႇရၼၼ်ႉၼႃႇ။ သင်ႇၶႃႇရ ဢမ်ႇမီးမိူဝ်ႈသုတ်းမိူဝ်ႈသဵင်ႈဝႃႈ။ ပေႃးတေဢဝ်လွင်ႈၸႂ်ဝႃႈ ပေႃးတေဢဝ်လွင်ႈတၢင်းဝူၼ်ႉဝႃႈတႄႉ ဢမ်ႇသုတ်းသဵင်ႈပွၵ်ႈဝႃႈ။ ပေႃးမိူဝ်ႈလႂ် ဢမ်ႇပႆႇတတ်းပႅတ်ႈၼႆ ဢမ်ႇပႆႇသုတ်းဝႃႈ။ ၵွပ်ႈပိူဝ်ႈၼၼ် တီႈယဝ်ႉယဝ်ႉမၼ်းၼႆႉၵေႃႈ တတ်းပႅတ်ႈလႆႈၼႃႇ။ ၸႂ်ၼႆႉ ဢမ်ႇၸႂ်ႈၶွင်ၵဝ်ယဝ်ႉဢႃႈ။ မၼ်းဝူၼ်ႉယူႇပဵၼ်ယူႇ မိူဝ်ႈလဵဝ်ၼႆႉၵေႃႈ ဢမ်ႇၸႂ်ႈၶွင်ၵဝ်လူးၼႆ ဢၼတ်ႉတ။ ဢမ်ႇမီးဢၵျူဝ်းၽွၼ်းလီသင်လူးၼႆ ဢၼတ်ႉတ။ ၸင်ႇဝႃႈ လွင်ႈပၢႆးဝူၼ်ႉၼႆႉ ပေႃးႁဝ်းတတ်းပဵၼ်ဢၼတ်ႉတၼႆၵေႃႈ လွင်ႈဢၼ်ဝူၼ်ႉ ဢမ်ႇမီးဢၵျူဝ်းၽွၼ်းလီသင်ၼႆႉ ၵိုတ်းပႅတ်ႈၵမ်းလဵဝ်။ မၼ်းၵေႃႈ ၸင်ႇတေသိုပ်ႇၶၢဝ်းတၢင်းၵၢၼ်ၵႂႃႇလႆႈတင်းၼၼ်ႉ။ ၵေႃႈၼႆ ပူၼ်ႉၸႂ်ႁဝ်းၼႆႉ သမ်ႉမႃးတီႈၸဵပ်း မႃးတီႈဝေႇတၼႃႇ။ မၢင်ၶိင်ႇမၢင်ၶၢဝ်းမၢင်ယၢမ်းၼႆႉၵေႃႈ တုၵ်ႉၶၶၢၼ်ၸႂ် ၸႂ်ဢမ်ႇလီ ၸႂ်ႁုၵ်ႉၸႂ်ႁၢႆႉ ၶႂ်ႈႁွင်ႉၶႂ်ႈႁႆႈ။ မၢင်ၶိင်ႇမၢင်ၶၢဝ်းမၢင်ယၢမ်းၼၼ်ႉၼႆႉၵေႃႈ ၸူမ်းၸူမ်းသိူဝ်းသိူဝ်း မူၼ်ႈမူၼ်ႈပျေႃႇပျေႃႇ ယုမ်ႉယုမ်ႉၶူဝ်ၶူဝ်။ ၵူၺ်းၵႃႈ မၢင်ၶိင်ႇမၢင်ၶၢဝ်းမၢင်ယၢမ်းၼၼ်ႉၼႆႉၵေႃႈ လီလူဝ်ႇလူဝ်ႇ ၸႃႉလူဝ်ႇလူဝ်ႇ။ ထမ်ႇမတႃႇၶွင်လူၵ်ႈလေႃးၵၼၼ်ႉ မၼ်းၸိူဝ်းဢၼ်မူၼ်ႈဢၼ်ပျေႃႇဢၼ်သိူဝ်း မၼ်းၵူဝ်ဢၼ်တုၵ်ႉၶ။ မိူၼ်ၼင်ႇၼမ်ႉၼႆႉ မၼ်းလႆလွင်ႈၸွမ်းၼမ်ႉ၊ ထၢင်ႇဝႃႈမၼ်းပၢႆႈလႆႈ တုၵ်ႉၶၼႆႉ၊ ထၢင်ႇဝႃႈမၼ်းၼီလႆႈပၢႆႈလႆႈ၊ ၵူၺ်းၵႃႈ မၼ်းဢမ်ႇပၢႆႈလႆႈ။ မိူၼ်ငဝ်းလႅၼ်ႈၸွမ်းၵူၼ်ႈႁဝ်းဝႃႈ ၶႂ်ႈပၢႆႈၵႂႃႇမိူင်းလႂ် ၸႅၵ်ႇလႂ်ၸဵင်ႇလႂ် ႁွတ်ႈတီႈၵမ်ႇၽႃႇႁူၺ်ႈလႂ်ၵေႃႈ ငဝ်းလႅၼ်ႈၸွမ်းၵူၼ်ႈႁဝ်းတိၵ်းတိၵ်းဢႃႈ။ ပေႃးဝႃႈမၼ်းဢမ်ႇပၢႆႈလႆႈၼႆ သမ်ႉတေလႆႈႁဵတ်းႁိုဝ်လႃႇ၊ တေလႆႈႁဵၼ်းႁူႉလႄႈ ယူႇၸွမ်းမၼ်းႁိုဝ်လႆႈ။ ဢၼ်ၼႆႉပဵၼ်ပိူင်လူင်မၼ်းဝႃႈ။ ၵွပ်ႈပိူဝ်ႈၼမ်ႉလႄႈၼမ်ႉမၼ်း မၼ်းတိတ်းၵၼ်ၼႃႇ။ ပေႃးႁဝ်းႁဵၼ်းႁူႉယူႇၸွမ်းမၼ်း ယူႇၵပ်းလေႃးၵ ဢမ်ႇတိတ်းလေႃးၵၼၼ်ႉၼႃႇ၊ ယူႇၵပ်းတုၵ်ႉၶ ဢမ်ႇၵူဝ်တုၵ်ႉၶ၊ ယူႇၵပ်းသုၶ ဢမ်ႇတိတ်းသုၶၼႆႉ ဢၼ်ၼႆႉမၼ်းပဵၼ်ၶေႃႈလမ်ႇလွင်ႈ။ ဢမ်ႇၸႂ်ႈဝႃႈ ထမ်းတြႃးၼႆႉ ပေႃးႁဝ်းမီးတြႃး ပွင်ႇတြႃး ႁဝ်းယူႇၵပ်းၵူၼ်းဢမ်ႇလႆႈ ဢမ်ႇၸႂ်ႈ။ လွင်ႈၵေႃႈပဵၼ်လွင်ႈၶဝ်ဢႃႈ၊ ပေႃးႁဝ်းဢမ်ႇဢဝ်မႃးသႂ်ႇၸႂ်ၵေႃႈယဝ်ႉဢႃႈ။ ဢၼ်လႂ်လီၵေႃႈဢဝ် ဢၼ်လႂ်ဢမ်ႇလီၵေႃႈပႅတ်ႈၵေႃႈယဝ်ႉဢႃႈ။ ႁဝ်းဢမ်ႇဢဝ်မႃးသႂ်ႇဢူၵ်းသႂ်ႇၸႂ်ၵေႃႈ ႁဝ်းၵေႃႈယူႇၵႂႃႇလႆႈၼင်ႇၵဝ်ႇ။ ဢမ်ႇၸႂ်ႈဝႃႈ ဢမ်ႇၸၢင်ႈယူႇလႃးလႃးၵေႃႈ ဢမ်ႇၸႂ်ႈ။ မိူဝ်ႈပၢၼ်ပုတ်ႉထၸဝ်ႈႁဝ်းၼႆႉ ဢရိယႃႇၵေႃႈ ပေႃးတဵမ်ၵႂႃႇသဵင်ႈသဵင်ႈ။ မိူၼ်ၼင်ႇၵူၼ်းမိူင်းသႃႇဝတ်ႉထိၶဝ်ၼႆႉ ပဵၼ်ဢရိယႃႇၵေႃႈ ပဵၼ် 45 လၢၼ်ႉ 40 50 လၢၼ်ႉပုၼ်ႉၼႃႇ။ ၵူၼ်းတီႈပဵၼ်ဢရိယႃႇၼႆႉ ပဵၼ်သေႃးတႃႇပၼ်ႇ တီႈၵႄႇသုတ်းမၼ်းၼႆႉ ပဵၼ်သေႃးတႃႇပၼ်ႇၼႆႉ 50 လၢၼ်ႉဝႃႈ။ ပဵၼ်လွင်းသေႃးတႃႇပၼ်ႇၼႆႉ 10 လၢၼ်ႉဝႃႈ။ ယဝ်ႉၵေႃႈ ပဵၼ်တိတ်ႉထိၼႆႉ သမ်ႉပဵၼ် 10 လၢၼ်ႉဝႃႈ။ ယင်းဝႃႈ ၶႂ်ႈၼမ်လိူဝ် ၼႂ်းမိူင်းမၢၼ်ႈၼႆႉၵွၼ်ႇ ၼႂ်းမိူင်းတႆးပျီႇတူင်ႇသုၼႆႉၵွၼ်ႇ ဢၼ်ပဵၼ်ဢရိယႃႇၼႆႉ ပိူၼ်ႈၵေႃႈသမ်ႉယူႇၸွမ်းၵၼ်လႆႈၼင်ႇၵဝ်ႇ ယူႇၸွမ်းၵူၼ်းယူႇၼင်ႇၵဝ်ႇ။ ၸင်ႇဝႃႈ ယူႇၵပ်းၼမ်ႉၼႆႉ ၼမ်ႉမၼ်းၼႃႇ ယူႇၸွမ်းၵၼ်ယူႇၵူၺ်း ၵူၺ်းၵႃႈ မၼ်းဢမ်ႇတိတ်းၵၼ်။ မၼ်းဢမ်ႇၸႂ်ႈဝႃႈ ၵူၼ်းႁဝ်းပေႃးလႆႈတြႃးၵႂႃႇယဝ်ႉလႄႈ ဢမ်ႇၶႂ်ႈယူႇၸွမ်းၽႂ်တႄႉ ဢမ်ႇၸႂ်ႈၼင်ႇၵဝ်ႇ။ မၼ်းၵေႃႈမီးတြႃးၸၼ်ႉၽႂ်ၸၼ်ႉမၼ်းၵႂႃႇ။ ပေႃးဝႃႈယင်းတိုၵ်ႉပဵၼ်သေႃးတႃႇပၼ်ႇ သၵတႃႇၵၢမ်ႇယူႇတႄႉၵေႃႈ မီးၽူဝ်မီးမေးၵေႃႈလႆႈယူႇ။ ၵူၺ်းၵႃႈ ပေႃးပဵၼ်ဢၼႃႇၵၢမ်ႇတႄႉၼႆၵေႃႈ ပေႃးပဵၼ်ၵူၼ်းၸၢႆးတႄႉၵေႃႈ ယူႇလႆႈၼင်ႇၵဝ်ႇ။ ပေႃးပဵၼ်ၽူႈယိင်း ပေႃးတႄႇၼႃႈႁေႃတူဝ်ႁိူၼ်းၼႆႉ ဢမ်ႇထုၵ်ႇလီယူႇဢႃႈ၊ ထုၵ်ႇလီၼႅတ်ႈဢွၵ်ႇၵမ်းလဵဝ်ၼႆဝႃႈ။ ပေႃးပဵၼ်ၵူၼ်းၸၢႆးတႄႉၵေႃႈ ဝႆႉမိူၼ်ပီႈမိူၼ်ၼွင်ႉၵၼ်ၵေႃႈလႆႈယူႇ။ ၵူၺ်းၵႃႈ ပေႃးပဵၼ်ဢရထၽူဝ်ႇတႄႉၵေႃႈ ၵႃႈတေလႆႈၶဝ်ႈဢၼ်လဵဝ်ဢၼ်ၼိုင်ႈၼႆႉ ၵွပ်ႈပိူဝ်ႈမၼ်းယူႇႁိုင်ဢမ်ႇလႆႈဢႃႈ။ ဢၼ်ၼႆႉဝႃႈ မၼ်းဝႅင်ႇပဵၼ်ၸၼ်ႉ ၵူၼ်းႁဝ်းတႄႉ မၼ်းၼင်ႈတြႃး မၼ်းတေပဵၼ်ရႁၢၼ်းတႃႇၵမ်းလဵဝ်ၵေႃႈ ဢမ်ႇပဵၼ်လႆႈၼႃႇ။ ႁဝ်းဝႃႈ တီႈသုင်သုတ်းမၼ်း ၼႂ်းၵၢပ်ႈပၢၼ်ႁဝ်းတႄႉၼႆၵေႃႈ ႁႂ်ႈလႆႈတတ်းပႅတ်ႈ ဢတ်ႉတတိတ်ႉထိ ဝိၸိၵိတ်ႉသႃႇလႄႈ ၶိုၼ်ႈမႃးပဵၼ်သေႃးတႃႇပတ်ႉတိၽူဝ်ႇၼႆၵေႃႈ ပႅတ်ႈ ပိၵ်ႉပႅတ်ႈ ဢပႄႇသီႇၽုမ်ႇမိၼႆႉ ႁဝ်းၵေႃႈပဵၼ်ၵူၼ်းထမ်ႇမတႃႇယူဝ်းယူဝ်း။ ၵူၺ်းၵႃႈ မၼ်းပဵၼ်ၵူၼ်းတီႈယုမ်ႇယမ်ၵႃႈလီ ၽြႃးတြႃးသင်ႇၶႃႇ မၼ်ႈမၼ်ႈၵိုမ်းၵိုမ်း ပဵၼ်ၸိတ်ႉတဝိသုတ်ႉထိ သီႇလဝိသုတ်ႉထိ တႃႇၼဝိသုတ်ႉထိၼႆႉ မၼ်းလူဝ်ႇၵႂႃႇယွၼ်းသိၼ်တီႈလႂ်ၵေႃႈ မၼ်းတိုၼ်းၸိုၼ်ႈပွတ်ႇၶၢဝ်သႂ်ႁင်းမၼ်းၼၼ်ႉၼႃႇ။ မၼ်းတေပဵၼ်ၸိူင်ႉၼၼ်မႃးၼႆႉၼႃႇ။ ၵွပ်ႈပိူဝ်ႈၼၼ်မႃး ၼႂ်းတွၼ်ႈဝေႇတၼႃႇၼႆႉၼႆႉ ဢၼ်ဢမ်ႇထမ်ႇမတႃႇၶွင်လူၵ်ႈလေႃးၵၼၼ်ႉၼႆႉ တုၵ်ႉၶမၼ်းပေႃႇမႃးၵေႃႈဢမ်ႇၵူဝ် သုၶပေႃႇမႃးၼႆႉၵေႃႈ ဢမ်ႇၵူဝ် ဢူၺ်းၶႃႈပေႃႇမႃးၼႆႉၵေႃႈဢမ်ႇၶၢၼ်ႉ။ ထမ်းမီးႁၼ် ႁၼ်ယူႇ ႁူႉယူႇ ယွမ်းႁပ်ႉဝၢင်း ပဵၼ်ဢၼတ်ႉတ။ ပေႃးဢဝ်လၢႆးၵၢၼ်ႁဵတ်းမၼ်းဝႃႈတႄႉတႄႉၼႆႉ ႁၼ်ၸဵပ်း ႁူႉၸဵပ်း ႁပ်ႉၸဵပ်း ဝၢင်းၸဵပ်း ပဵၼ်ဢၼတ်ႉတ။ ႁၼ်တုၵ်ႉၶ ႁူႉတုၵ်ႉၶ ႁပ်ႉတုၵ်ႉၶ ဝၢင်းတုၵ်ႉၶ ပဵၼ်ဢၼတ်ႉတ။ ႁၼ်ယူႇ ႁူႉယူႇ မီးယူႇ ၵူၺ်းၵႃႈ မၼ်းဢမ်ႇၸႂ်ႈၵဝ် ပဵၼ်ဢၼတ်ႉတ။ ႁၼ်ၸဵပ်း ႁူႉၸဵပ်း မီးယူႇ ၸဵပ်းၼႆႉ မၼ်းဢမ်ႇၸႂ်ႈၵဝ် ဢၼတ်ႉတ။ ႁၼ်ယူႇ ႁူႉယူႇ ယဝ်ႉၵေႃႈ ဝၢင်း ပဵၼ်ဢၼတ်ႉတ။ ႁၼ်ၸဵပ်း ႁူႉၸဵပ်း ဝၢင်းႁဵတ်ႇၸဵပ်း ပဵၼ်ဢၼတ်ႉတ။ ႁဵတ်ႇႁၢၵ်ႈငဝ်ႈၸဵပ်းၼၼ်ႉ ပဵၼ်သင်ၼႆ ပဵၼ်တူဝ်သမုတယသၸ်ႉၸႃႇ ပဵၼ်ဢတ်ႉတတိတ်ႉထိ။ ႁဵတ်ႇႁၢၵ်ႈငဝ်ႈၸဵပ်းၼၼ်ႉ ပဵၼ်ႁူဝ်ၵဝ် ပဵၼ်ၶႃၵဝ် ပဵၼ်မိုဝ်းၵဝ် ပဵၼ်ႁူဝ်ၵဝ်ၸဵပ်း ပဵၼ်ၶႃၵဝ်ၸဵပ်း ပဵၼ်ဢႅဝ်ၵဝ်ၸဵပ်း ပဵၼ်တွင်ႉၵဝ်ၸဵပ်း ပဵၼ်ၵူၼ်ႈၵဝ်ၸဵပ်း ၸႂ်ၵဝ်ၼႆႉ တေၶၢတ်ႇဢႃႈ ၵဝ်ၼႆႉၸဵပ်းၼႃႇလိူဝ်ပိူၼ်ႈၼႆႉ ဢၼ်ၼႆႉပဵၼ်ႁဵတ်ႇတုၵ်ႉၶ။ ပေႃးမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၸိူင်ႉၼၼ် ႁဝ်းသမ်ႉတေလႆႈဢဝ်သင်ၵွၵ်းဢွၵ်ႇလႃႇ၊ ဢဝ်မၵ်ႉၵသၸ်ႉၸႃႇၵွၵ်းဢွၵ်ႇ ႁဵတ်ႇသုၶ။ ဢမ်ႇမီးႁူဝ် ဢမ်ႇမီးၶႃ ဢမ်ႇမီးမိုဝ်း ဢမ်ႇမီးတူဝ် ဢမ်ႇမီးတွင်ႉ ဢမ်ႇမီးၸႂ် ဢမ်ႇမီးၸဵပ်း မၼ်းပဵၼ်ဢၼတ်ႉတ။ ထမ်းမီးႁၼ်ၸဵပ်းၵႅၼ်ႇတူင်ႉတွၼ်ႈ ၼႄးသၢၼ်ႇ သၼ်ႇဝႆ ၶူမ်းတႆႇမႆႈ ၵတ်းဢွၼ်ႇၶႅင် သူႇတုမ် ၸပ်းယႃႈ ၸိုမ်းယွတ်ႇပဵၼ်လု ထမ်းၸႂ်ႁူႉႁၼ်ၸဵပ်းၵႅၼ်ႇတူင်ႉတွၼ်ႈ ၼႄးသၢၼ်ႇ သၼ်ႇဝႆ ၶူမ်းတႆႇမႆႈ ၵတ်းဢွၼ်ႇၶႅင် သူႇတုမ် ၸပ်းယႃႈ ၸိုမ်းယွတ်ႇပဵၼ်လုၼႆႉ ပဵၼ်ဢၼတ်ႉတ။ ဢၼ်ၼႆႉၵေႃႈ ႁဝ်းဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင် ယႃႇပေဝႃႈၽႂ်းပူၼ်ႉ ယႃႇပေဝႃႈထိူင်းပူၼ်ႉ။ တီႈဢၼ်ႁဝ်းႁၼ် တီႈဢၼ်ႁဝ်းဝူၼ်ႉ တီႈဢၼ်ႁဝ်းဝူၼ်ႉ ႁဝ်းႁၼ်ၼၼ်ႉ မၼ်းပေႃးၽဵင်ႇပဵင်းၵၼ်ၵႂႃႇ။ ဝူၼ်ႉတေႃႇထိုင်ၸဵပ်းၼၼ်ႉပေႃးသုတ်း ဝူၼ်ႉတေႃႇထိုင်တုၵ်ႉၶၼၼ်ႉပေႃးသုတ်း တတ်းတေႃႇထိုင်ဢတ်ႉတၼၼ်ႉပေႃးတူၵ်းပုတ်းၶၢတ်ႇၵႂႃႇ။ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁႂ်ႈႁဝ်းပေႃးမေႃဝူၼ်ႉဝၢင်း တႅပ်းတတ်းပဵၼ်ဢၼတ်ႉတသၽေႃးလႆႈ။ ကိုယ်တော့နာ၊ ကိုယ်တော့မရှိဘူး။ ဗိုက်တော့နာ၊ ဗိုက်တော့မရှိဘူး။ သီခေါင်းတော့နာ၊ သီခေါင်းတော့မရှိဘူး။ စိတ်တော့နာ၊ စိတ်တော့မရှိဘူး။ ငါတော့နာ၊ ငါတော့မရှိဘူး။ အနတ္တ။ အကြောင်းဒုက္ခဆိုတော့ ကိုယ်ရှိတယ်။ ဗိုက်တော့ရှိတယ်။ ဒါအကြောင်းဒုက္ခ။ သီခေါင်းတော့ရှိတယ်။ ပြီးတော့ရှိတယ်။ စိတ်တော့ရှိတယ်။ ငါတော့ရှိတယ်။ ဒီအားလုံးဆိုတော့ အကြောင်းဒုက္ခ။ အကြောင်းဒုက္ခ မဂ္ဂသစ္စာဆိုတော့ ကိုယ်တော့မရှိဘူး။ ဗိုက်တော့မရှိဘူး။ သီခေါင်းတော့မရှိဘူး။ ပြီးတော့မရှိဘူး။ စိတ်တော့မရှိဘူး။ ငါတော့မရှိဘူး။ အနတ္တ။ ရုပ် ဝိညာဉ် ဝေဒနာ ငါမဟုတ်ဘူး။ အနတ္တ။ ရူပခန္ဓာ အနတ္တ။ ဝိညာဏခန္ဓာ အနတ္တ။ ဝေဒနာခန္ဓာ အနတ္တ။ သဗ္ဗေ သင်္ခါရာ အနိစ္စ၊ သဗ္ဗေ သင်္ခါရာ ဒုက္ခ၊ သဗ္ဗေ သင်္ခါရာ အနတ္တ။ သဗ္ဗေ ဓမ္မာ အနတ္တ။ ဓမ္မအားလုံးဆိုတော့ အနတ္တ။ အဘိဓမ္မာ 42000၊ သုတ္တန် 21000၊ ဝိနယ 21000၊ ဓမ္မအားလုံး 84000 ဆိုတော့ သဗ္ဗေ ဓမ္မာ အနတ္တ။ ပါလာလာဆိုတော့ ကျင်းတော့လာ၊ ဒုက္ခတော့လာ၊ စိတ်တော့နာ၊ ငါတော့နာ၊ အကုန်လုံးဆိုတော့ ငါမဟုတ်ဘူး၊ ငါတော့မပိုင်ဘူး။ အနတ္တ။ ခန္ဓာငါးပါးဆိုတော့ အနတ္တ၊ ငါမဟုတ်ဘူး။